ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝႃႇတရႃႇပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ႁဝ်းတေလႆႈသိုပ်ႇၵၼ် ယၢင်ႈၵၼ်ၵႂႃႇ ၼင်ႇလႄႈ ပေႃးတေထိုင်လွင်ႈတၢင်းယိူင်းဢၢၼ်း မိူၼ်ႁဝ်းဢွၵ်ႇၶၢဝ်းတၢင်းၼၼ်ႉ ပေႃးၶႂ်ႈၸဵဝ်းထိုင်ဝႆးၼႆၵေႃႈ လူဝ်ႇၶီႇႁိူဝ်းမိၼ်ၼၼ်ႉၼေႃႈ။ ပေႃးပႆတၢင်းမၼ်းၼၢၼ်းထိုင်ၼၼ်ႉၼႃႇ ၶီႇၵႃးၵေႃႈလႆႈ ၶီႇႁိူဝ်းမိၼ်ၵေႃႈလႆႈ။ ၵွပ်ႈပိူဝ်ႈၼၼ် ပေႃးမၼ်းႁၼ်ၸဵပ်းဝႆႉၵေႃႈ ၼမ်ႉမၼ်းလီဢႃႈၼႃႇ။ ပေႃးပဵၼ်မဵဝ်းၼမ်ႉမၼ်းၵေႃႈ ၼမ်ႉမၼ်းမၼ်းလေႃးၼမ်ႉၵႂႃႇ။ မဵဝ်းဢၼ်ႁုင်ၶဝ်ႈႁုင်ၽၵ်းၼၼ်ႉၵေႃႈ ၵူႈပွၵ်ႈပိူၼ်ႈဢဝ်ၽိုၼ်းဢဝ်လူႁုင်ၼၼ်ႉၼေႃႈ။ ၵူၺ်းၵႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈဢဝ်ၵႅတ်ႉႁုင်ဢဝ်၊ ၾႆးၾႃႉႁုင်ၵေႃႈ ဢမ်ႇမိူၼ်ၸႂ်ဝႃႈ၊ ဢမ်ႇပႆႇၶိုတ်းၵႅတ်ႉတိူဝ်ႉဝႃႈ။ မၼ်းမိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းမႃးႁၼ်ၸဵပ်းဝႆႉၵေႃႈ တြႃးမၼ်းသူင်ႇဝႆႉၼၼ်ႉ။ ဢၼ်ပိူၼ်ႈၼၢၼ်းႁၼ်ၸဵပ်းၼၼ်ႉၵေႃႈ တြႃးမၼ်းၼၢၼ်းသူင်ႇ။ ဝၢႆးၼၼ်ႉ ပေႃးႁဝ်းၼင်ႈၼႆႉ ပေႃးမၼ်းၸဵပ်းၵမ်းလဵဝ် 5 မိၼိတ်ႉ 10 မိၼိတ်ႉၼႆႉ ပွင်ႇဝႃႈမၼ်းသူင်ႇၼႃႇ။ ႁဝ်းတေၽွမ်ႉ ၽွမ်ႉမႃး ႁဝ်းတေႁတ်း ႁတ်းဢႃႈ ၵႃႈၼၼ်ႉ။ ပေႃးႁဝ်းၽွမ်ႉ ႁဝ်းႁတ်းၼႆၵေႃႈ မၼ်းၵေႃႈၸဵဝ်းထိုင်ဢႃႈ။ ၼၼ်ႉပွင်ႇဝႃႈ မၼ်းၶႂ်ႈႁဝ်းၶီႇႁဝ်းဝိၼ်ၼၼ်ႉၼႃႇ။ ယႃႇပေယၢင်ႈဢဝ်ၼႆၼၼ်ႉ မၼ်းဝႃႈၸိူင်ႉ ယႃႇပေၶီႇၵႃးယဝ်ႉ မၼ်းၼၢၼ်းထိုင်။ လုၵ်ႉတီႈၼႆႈၵႂႃႇယၢင်ႇၵုင်ႇ ၶီႇႁဝ်းဝိၼ်ၵမ်းလဵဝ်ၵေႃႈထိုင်ဢႃႈ 1 ၸူဝ်ႈမူင်း။ ပေႃးတေၶီႇၵႂႃႇၼႆႉ မၼ်းၼၢၼ်းၼႃႇလူး။ လၢႆဝၼ်းၼႃႇ။ ၵေႃႈတေလႆႈဝႃႈၸိူင်ႉၼၼ်ၼေႃႈ။ ႁဵင်ႁဝ်းႁၼ်ၸဵပ်းဝႆး ႁၼ်တုၵ်ႉၶဝႆးၼႆႉ မၼ်းလီဢႃႈ။ သင်ဝႃႈ မၼ်းပၼ်ၵၼ်လႆႈတႄႉၵေႃႈလီယူႇ။ ၶႂ်ႈပၼ်မႃးတီႈၸဝ်ႈသြႃႇၼႆႉ သဵင်ႈသဵင်ႈၼင်ႇၵဝ်ႇ ဢၼ်ၸဵပ်းဢၼ်ၶိုၼ်ႈၼၼ်ႉ ၵွပ်ႈပိူဝ်ႈမၼ်းၸႂ်ႈမဵဝ်းပၼ်ၵၼ်ၼႃႇၼေႃႈ၊ မၼ်းႁဵတ်းတၢင်ႇၵၼ်လႆႈ။ ၽႂ်ႁဵတ်းၵေႃႈမၼ်းလႆႈ တူဝ်ၽႂ်တူဝ်မၼ်း လူဝ်ႇသေလႄႈ ႁဝ်းလူဝ်ႇယၢင်ႈၸွမ်းသဵၼ်ႈတၢင်းၵၼ်ၼၼ်ႉဝႆႉၼႃႇၵေႃႈ ဢၼ်မၼ်းႁၼ်ၸဵပ်းၼၼ်ႉလီၵူဝ်။ ပေႃးဢမ်ႇယူႇၸွမ်းသြႃႇသုမႃး ဢမ်ႇယူႇၸွမ်း ၽူႈတႃႇတေပၢၵ်ႈလႅင်း ၸီႉၼႄလႆႈၼႆၼႆႉ မၼ်းၶႅၼ်းလိူဝ်ၸႂ်လိူဝ်ဢၼ်ၵူၼ်းႁၼ်ၸဵပ်းဢႃႈ။ ပေႃးထိုင်မိူဝ်ႈၸဵပ်းမၼ်းမီးမႃးယဝ်ႉၼႆ ၼင်ႈၼိူဝ်မၢၵ်ႇႁိၼ်ၵေႃႈဢမ်ႇၸဵပ်း။ ဢမ်ႇၸႂ်ႈမၢၵ်ႇႁိၼ်ယူဝ်းယူဝ်းထမ်ႇမတႃႇ ပဵၼ်မၢၵ်ႇႁိၼ်ဢၼ်ၶူမ်းဢၼ်ၽၢႆၵူၺ်းၵူၺ်းဢႃႈ။ ပေႃးၵႂႃႇယဵပ်ႇတိူဝ်ႉၼႆႉ ပေႃးဝၢတ်ႇဢႃႈ၊ ပေႃးမၼ်းၼင်ႈတႄႉၵေႃႈ ဝူၼ်ႉတူၺ်းလီလီလူး၊ တၢင်းၸဵပ်းမၼ်းၼႆႉ တေမွၵ်ႈၵႃႈႁိုဝ်ဢႃႈ။ ႁဵတ်းထိုင်ၵၢၼ်ၼၼ်ႉၵေႃႈ ဢမ်ႇႁၼ်ဢႃႈ ၸဵပ်းၼႆႉ။ ပေႃးမၼ်းဢမ်ႇႁၼ်မႃးၼႆ လီၵူဝ်။ ဢၼ်မၼ်းႁၼ်ၼၼ်ႉၼႃႇ ၶႅမ်ႉၼႃႇ။ ႁဝ်းလူဝ်ႇတူၺ်းလီလီလႄႈ ယႃႇပေၵိုင်ႉၵၢင်ႉၶိုၼ်းၼၼ်ႉၼႃႇ။ ပေႃးမၼ်းၸဵပ်းမႃးၵေႃႈ ႁဝ်းဝႃႈၼႆၼႆႉ မၼ်းယူႇလူး။ ႁဝ်းထုၵ်ႇလီၶုၵ်းၸႂ်လႆႈၵေႃႉလႂ်ၼႆၵေႃႈ ၶုၵ်းၸႂ်လႆႈၶဝ်။ ႁဝ်းတေယိူၼ်ႉဢူတ်းဢဝ် ႁဝ်းတေဢမ်ႇၵိုင်ႉၵၢင်ႉၶိုၼ်း။ ၵုသူဝ်ႇတၢင်းလီ တီႈဢၼ်ႁဝ်းလႆႈႁဵတ်းၼႆႉၼႆၵေႃႈ ၶိုဝ်းသူလႆႈႁပ်ႉ။ ပေႃႈႁဝ်းလႆႈသင် မႄႈႁဝ်းလႆႈသင် ပီႈၼွင်ႉၸိူဝ်ႉၶိူဝ်းႁဝ်း တင်းမူတ်းတင်းသဵင်ႈ ဢၼ်တီႈၶဝ်လႆႈလူႉႁၢႆတၢႆၵႂႃႇၼၼ်ႉၵေႃႈလီ၊ ၼၼ်ႉၵေႃႈ တီႈဢၼ်ယင်းတိုၵ်ႉမီးတူဝ်ၼၼ်ႉၵေႃႈလီ ၵေႃႈသူင်ႇလႆႈၼင်ႇၵဝ်ႇ။ ဢမ်ႇၸႂ်ႈဝႃႈ သူင်ႇပၼ်ၵူၼ်းတၢႆ ဢမ်ႇၸႂ်ႈ။ တီႈတႄႉတႄႉ မၼ်းလူဝ်ႇသူင်ႇပၼ်ၵူၼ်း တီႈဢၼ်ႁဝ်းဢမ်ႇပေႃးမႅၼ်ႈၼၼ်ႉၼႃႇ။ ဢၼ်ပေႃးၶႂ်ႈထုၵ်ႇမေႃၵၼ် ပေႃးၶႂ်ႈမႅၼ်ႈၵၼ်ၼၼ်ႉၼႃႇ ဢၼ်ၼၼ်ႉၼႃႇ မၼ်းၶႅၼ်းလီသူင်ႇပၼ်ဢွၼ်တၢင်းဢၼ်ၼၼ်ႉ။ လၢႆးသူင်ႇမၼ်းၵေႃႈပဵၼ်ႁိုဝ်ၼႆ ပေႃးမၼ်းၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇမႃးၼႆၵေႃႈ ယႃႇပေၵိုင်ႉၵၢင်ႉၶိုၼ်းၵမ်းလဵဝ်။ ၵဝ်လီဢူတ်းဢဝ် ယိူၼ်ႉဢဝ်ၵႂႃႇ ပဵၼ်ႁိုဝ်ၵေႃႈယဝ်ႉ။ ဢၼ်ၵဝ်လႆႈႁဵတ်းၵၢၼ်တြႃးၼႆႉ ၵုသူဝ်ႇတၢင်းလီ တင်းမူတ်းတင်းသဵင်ႈၼႆႉ ၶိုဝ်းလႆႈႁပ်ႉၼႃႇ ၶိုဝ်းႁူမ်ၸူမ်းႁႂ်ႈႁပ်ႉဢဝ်ၼႃႇ ဢဝ်ဢႃႇယုင်ႇပိဝ်ၵႂႃႇတီႈၵူၼ်းၼၼ်ႉ ၵေႃႉဢၼ်ႁဝ်းတေသူင်ႇၼၼ်ႉၼႃႇ။ ဢမ်ႇၸႂ်ႈဝႃႈ သူင်ႇဝိုတ်ႉသူင်ႇပႅတ်ႈ ဢမ်ႇၸႂ်ႈၼႃႇ။ ၵမ်ႈၼမ်ၼႆႉ ႁဝ်းၵႆႉသူင်ႇဝိုတ်ႉသူင်ႇပႅတ်ႈဢႃႈ။ မၢင်ပွၵ်ႈႁဝ်းတိုၵ်ႉသူင်ႇ ၸႂ်ႁဝ်းပေႃးၵႂႃႇတၢင်ႇတီႈၼႃႇ။ မိူဝ်ႈပူၼ်ႉပွၵ်ႈ မိူဝ်ႈပူၼ်ႉမႃး ႁဝ်းဝႃႈသူင်ႇၵုသူဝ်ႇပၼ်ၵေႃႉၼႆႉၵေႃႉၼႃႇဝႃႈ။ မၢင်ပွၵ်ႈႁဝ်းသမ်ႉပေႃးၵႂႃႇတိတ်းၼမ်ႉယၢတ်ႇၼၼ်ႉၼႃႇ။ ႁဝ်းၵုမ်ႇၵႂႃႇၵူဝ်ၼမ်ႉယၢတ်ႇမၼ်းယွမ်း ၵူဝ်ၼမ်ႉယၢတ်ႇမၼ်းလူၼ်ႉ ႁဝ်းၵႂႃႇမႆႈၸႂ်လွင်ႈၼမ်ႉယၢတ်ႇ။ သင်ဝႃႈပေႃးႁႂ်ႈလီတႄႉတႄႉတႄႉ ဢဝ်ဢႃႇယုင်ႇႁဝ်းသူင်ႇၼႆႉ ထိုင်ဝႆး။ ပေႃးတေဢဝ်လွင်ႈၽီဝႃႈၼႆ မၼ်းမီးသၢမ်မဵဝ်း ၽီၼႆႉ။ ပဵၵ်ႉတႃႇၼႆႉ ပေႃးၽီၼႆႉ မၼ်းလူဝ်ႇၼႃႇ ၵုသူဝ်ႇတႄႉ ၶွင်မၼ်းပျေႃႇၼႆႉ မိူင်းၽီ မၼ်းမႃးလူး။ ႁဝ်းသူင်ႇၶဝ်ႈသူင်ႇသင်ပၼ်မႃး မၼ်းမႃး။ ၵူၺ်းၵႃႈ ပေႃးဢဝ်ၵၢၼ်လီၵုသူဝ်ႇသူင်ႇပၼ်ၼႆႉ မႃးယူႇၼင်ႇၵဝ်ႇဢႃႈ။ ၼႆၵေႃႈ လႆႈယွၼ်းၶႂၢင်ႉတီႈၽြႃးပဵၼ်ၸဝ်ႈဝႆႉဢႃႈ။ ၵွပ်ႈပိူဝ်ႈဢၼ်ႁဝ်းယၢမ်ႈႁေႃးၼႂ်းထမ်ႇမပႃႇတၼႆႉ ၼႂ်း သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ၊ သပ်ႉပရသင်ႇ ထမ်ႇမရသင်ႇ ၸိၼႃႇတိ၊ သပ်ႉပရတိင်ႇ ထမ်ႇမရတိင်ႇ ၸိၼႃႇတိ၊ သပ်ႉပတုၵ်ႉၶတၼ်ႇႁႃႇ ၶႃႇယေႃး ၸိၼႃႇတီႇတိ ၼၼ်ႉ ၼႂ်းသီႇပိူင်ၼႆႉ ၵွပ်ႈပိူဝ်ႈၽီၶဝ်ၼႆႉ ၶႂ်ႈႁူႉလွင်ႈတၢင်းဢၼ်ၼႆႉၼႆလႄႈ ဢၼ်လူႇတၢင်းလူႇတင်းမူတ်းတင်းသဵင်ႈၼႆႉ လူႇသင်မျၢတ်ႈၼေႃ။ ဢၼ်ဢရသႃႇ တင်းမူတ်းတင်းသဵင်ႈၼႆႉ ဢရသႃႇဢမ်ႇလႆႈၶႅမ်ႉ။ ဢၼ်ပျေႃႇၸွမ်းလွင်ႈ ၵူႈၸိူဝ်ႉၵူႈလွင်ႈၼႆႉ ပျေႃႇၸွမ်းသင်လႄႈ ၶႅမ်ႉ။ ဢၼ်တီႈတုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇ ဢၼ်သုၶၵတ်းယဵၼ်ၼႆႉ ပဵၼ်သင်။ ဢၼ်ၼႆႉ ၶဝ်ဢႅဝ်ႇႁႃထၢမ်ၵၼ် ၼႂ်းမိူင်းၽီၼႆႉၵေႃႈ ဢူၼ်မေႃၵၼ် ဢမ်ႇမီးၽႂ်တွပ်ႇၵႄႈလိတ်ႈလႆႈဝႃႈ။ ၽီၶဝ်တင်းသဵင်ႈၼႆႉ ၸင်ႇလႆႈဢွၼ်ၵႂႃႇႁႃၶုၼ်ၽီသီႇၸဝ်ႈ။ ၶုၼ်ၽီသီႇၸဝ်ႈၵေႃႈ ဢမ်ႇၸၢင်ႈတွပ်ႇၵႄႈလိတ်ႈလႆႈၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈၼၼ်ၼႆ ဢွၼ်ၵၼ်ၵႂႃႇႁႃၶုၼ်ၽီမႃႇၶႃႉ ႁွင်ႉဝႃႈ ၶုၼ်ၽီသဵတ်ႈၸႃး ဢၼ်ၼႆႉယူႇၸၼ်ႉတႃႇဝတိင်ႇသႃႇၼၼ်ႉ။ ၶုၼ်ၽီမႃႇၶႃႉၼၼ်ႉၵေႃႈ သမ်ႉဢမ်ႇၸၢင်ႈတွပ်ႇၵႄႈလိတ်ႈလႆႈၼင်ႇၵဝ်ႇဢႃႈ။ မၢင်ၵေႃႉၵေႃႈ သမ်ႉဝႃႈ ပျေႃႇၸွမ်းလုၵ်ႈၸွမ်းလၢၼ် လႆႈပျေႃႇၼႆၵေႃႈ ၽီၶဝ်ၵေႃႈ တေယၢမ်ႈမီးလုၵ်ႈၼႃႇၼေႃႈ။ ၶဝ်ဝႃႈၼႆ ပျေႃႇၸွမ်းသင်ၼႆ ပျေႃႇၸွမ်းလုၵ်ႈၼႆ လီလီယူဝ်ႉ။ ၵွပ်ႈပိူဝ်ႈသင်ၼႆ ႁဝ်းႁဵတ်း မၢင်ပွၵ်ႈ ႁဝ်းၵႂႃႇႁဵတ်းၵၢၼ် ႁဵတ်းႁိူဝ်ႉႁဵတ်းမွႆႈမႃး ပေႃးမႃးႁၼ်ၼႃႈလုၵ်ႈႁဝ်းၵမ်းၼႆ တၢင်းႁိူဝ်ႉတၢင်းမွႆႈ ပေႃးႁၢႆမူတ်း ဢၼ်ဝႃႈၼၼ်ႉ။ ၸိူဝ်းၵေႃႈ ပျေႃႇၸွမ်းလုၵ်ႈၼႆ ၶႅမ်ႉ။ တေၶႂ်ႈဝႃႈၸိူင်ႉၼၼ်ၵေႃႈဝႃႈ ၵူၺ်းၵႃႈ လွင်ႈတၢင်းတင်းမူတ်းတင်းသဵင်ႈၼႆႉ ၵွပ်ႈပိူဝ်ႈၶဝ်ဢမ်ႇၸၢင်ႈတွပ်ႇၵႄႈလိတ်ႈလႆႈၼႆလႄႈ ၸင်ႇလႆႈဢွၼ်ၵၼ်မႃးႁႃၽြႃးပဵၼ်ၸဝ်ႈၼၼ်ႉ။ ၽြႃးပဵၼ်ၸဝ်ႈႁဝ်း ၸင်ႇတေတွပ်ႇၵႄႈလိတ်ႈပၼ်ၶဝ် ၵွပ်ႈပိူဝ်ႈၶဝ်ဢမ်ႇပွင်ႇ။ ပေႃးထိုင်ၵၢင်ၶိုၼ်းမႃး တဵင်ႈၶိုၼ်းၼၼ်ႉ ၶဝ်ၵေႃႈဢွၼ်ၵၼ်မႃး တင်းၽီၶုၼ် ၶုၼ်ၽီသဵတ်ႈၸႃး ယဝ်ႉၵေႃႈ ၶုၼ်ၽီၸတုမႁႃႇရႃႇၸိၵၶဝ် ၶုၼ်ၽီတင်းမူတ်းတင်းသဵင်ႈ တီႈဢၼ်ၶဝ်မႃးၼၼ်ႉၵေႃႈ တီႈၵျွင်းၸေႇတဝုၼ်ႇ ၶွင်ဢၼႃႇထပိၼ်ႇတိၵသထေး လူႇတၢၼ်းဝႆႉ တီႈမိူင်းသႃႇဝတ်ႉထိၼၼ်ႉ။ ပေႃးၵၢင်ၶမ်ႈမႃးၼႆႉ ပေႃးႁိူဝ်ႉၵႂႃႇၸဵင်ႇၸဵင်ႇ ၵွပ်ႈပိူဝ်ႈၽီၶဝ်မႃးၼၼ်ႉ။ ဢၼ်ၸႃႉပဵၼ်ၸဝ်ႈရႁၢၼ်း ၸဝ်ႈရႁၢၼ်းတႃႇၶဝ်တႄႉ မၼ်းမိုတ်ႈယဝ်ႉ။ ၽီမႃးၼႆႉ ၶဝ်ပေႃးႁူႉယဝ်ႉ။ ၵွပ်ႈပိူဝ်ႈၼၼ် ၶဝ်မႃးမီးလွင်ႈတၢင်းၶေႃႈထၢမ်ဢၼ်ၼႆႉ။ ၵွပ်ႈပိူဝ်ႈမီးလွင်ႈတၢင်းၶေႃႈထၢမ်ဢၼ်ၼႆႉၼၼ်ႉလႄႈ ၶဝ်ၵေႃႈဝႃႈမႃး လွင်ႈတၢင်းႁၼ်ၶဝ်ၼၼ်ႉၼႃႇ။ လွင်ႈတၢင်းၵႄႈတွပ်ႇလိတ်ႈပျႃႉသၼႃႇၼႆႉတႄႉတႄႉ ၵွပ်ႈပိူဝ်ႈၵဝ်သၢင်ႈပႃႇရမီႇတဵမ်မႃးယဝ်ႉလႄႈ လွင်ႈဢၼ်ၼႆႉတႄႉတႄႉၵေႃႈ မၼ်းပဵၼ်ဢၼ်ငၢႆႈလူင်ၵူၺ်း တေတွပ်ႇဢၼ်ၵူၺ်း။ မၼ်းပုၼ်ႈတႃႇၵဝ်ႁဵတ်းပဵၼ်ပုတ်ႉထၽြႃးပဵၼ်ၸဝ်ႈမႃးၼႆႉ ပုၼ်ႈတႃႇတေတွပ်ႇၵႄႈလိတ်ႈပျႃႉသၼႃႇ တီႈဢၼ်မဵဝ်းဢမ်ႇၸၢင်ႈတွပ်ႇၵႄႈလႆႈ။ ပေႃးဝႃႈမၼ်းမီးၽွၼ်းလီတႄႉ ၽြႃးပဵၼ်ၸဝ်ႈၵေႃႈတွပ်ႇဢၼ်ၼၼ်ႉၵေႃႈ၊ ပေႃးမၼ်းဢမ်ႇမီးၽွၼ်းလီ ၽြႃးပဵၼ်ၸဝ်ႈၵေႃႈဢမ်ႇတွပ်ႇ။ ထုၵ်ႇလီယဵၼ်ၵေႃႈယဵၼ်ဝႆႉၸိူင်ႉၼၼ်ၵူၺ်းဝႃႈ ပေႃးမၼ်းပဵၼ်ၽွၼ်းလီ။ ၵွပ်ႈပိူဝ်ႈၼၼ် ၶုၼ်ၽီၶဝ်ဢွၼ်ၵၼ်ထၢမ်ဝႃႈ ဢေႃႈ ၶႃႈႁဝ်းၶႂ်ႈမီးလွင်ႈတၢင်းထၢမ်ဢိတ်းၼိုင်ႈ၊ လွင်ႈတၢင်းလူႇတင်းမူတ်းတင်းသဵင်ႈၼႆႉ လူႇဢၼ်လႂ်မျၢတ်ႈလိူဝ်ပိူၼ်ႈၶႃႈ။ ၽြႃးပဵၼ်ၸဝ်ႈဝႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ။ လူႇတင်းမူတ်းတင်းသဵင်ႈၼႆႉ လူႇထမ်း လူႇတြႃးၼႆႉ မျၢတ်ႈလိူဝ်ပိူၼ်ႈ။ ၵေႃႈၼႆ ႁဝ်းသမ်ႉမႃးဝူၼ်ႉတူၺ်း ၵမ်ႈၽွင်ႈ ၸႂ်ၶဝ်ႈၸႂ်ၽိတ်းဝႃႈ ပေႃးလူႇတြႃးၼႆႉ ပပ်ႉလိၵ်ႈၼမ်ၼမ် ႁဝ်းလူဝ်ႇမိူဝ်ႈလူႇတီႈဝတ်ႉတီႈဝႃး တီႈတီႈ လူႇတီႈတီႈ ထမ်းၼႆႉ ၶွင်ဝႃႈမၼ်းလီလူး ဢမ်ႇၸႂ်ႈၼႃႇ ၶဝ်ဝႃႈ။ မိူၼ်ၼင်ႇဢၼ်ႁဝ်းလႆႈမႃးႁေႃး လႆႈမႃးသပ်းလႅင်းၼႆႉၵေႃႈ ဢၼ်ၼႆႉပဵၼ်ၵၢၼ်လူႇတြႃးဝႃႈၼႆ။ ၵွပ်ႈပိူဝ်ႈတြႃးၼႆႉၼႆႉ ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉ ၵူၼ်းႁၢႆႉယင်းယဵၼ်းပဵၼ်ၵူၼ်းလီ။ ႁဝ်းဝႃႈမိူၼ်ၼင်ႇ ဢင်ႇၵုလိမၢၼ်းၼၼ်ႉ မၼ်းလႆႈဢဝ်ပိူၼ်ႈတၢႆၼႂ်းဢၢၼ်ႇႁူဝ်ႁဵင်မၼ်း ထိုင်တီႈလႆႈမႃးထွမ်ႇၺႃးတြႃးၽြႃးပဵၼ်ၸဝ်ႈၼႆႉၵေႃႈ ပဵၼ်ၵူၼ်းလီပႅတ်ႈၵမ်းလဵဝ်။ တူၵ်းပဵၼ်သေႃးတႃႇပၼ်ႇ တင်ႈတိုဝ်းၵမ်တြႃး ၶဝ်ႈမႃးၼႂ်းသႃႇသၼႃႇႁဝ်းၵေႃႈ ပဵၼ်ရႁၢၼ်းတႃႇၵႂႃႇ။ မိူၼ်ၼင်ႇၽီလူးလူင် တီႈဢၼ်မၼ်းၵိၼ် မၼ်းမီးပုၼ်ႈၽွၼ်းတႃႇတေၵိၼ်လုၵ်ႈဢွၼ်ႇၼႆႉ ႁိုင်ႁိုင်လႆႈၵိၼ်ၼိုင်ႈၵေႃႉၼိုင်ႈၵေႃႉ မၼ်းမီးပုၼ်ႈၽွၼ်းၼႂ်းဢၢၼ်ႇႁူဝ်ပၢၵ်ႇႁူဝ်ႁဵင်မၼ်းဝႃႈ မၼ်းလႆႈၵိၼ်။ ၵွပ်ႈပိူဝ်ႈၼၼ်ၼႆလႄႈ ၽြႃးပဵၼ်ၸဝ်ႈႁဝ်းၵေႃႈ ၵႂႃႇသွတ်ႇဢဝ်ၼင်ႇၵဝ်ႇ။ ၵွပ်ႈပိူဝ်ႈၽီယၵ်ႉၼႆႉ မၼ်းပဵၼ်ၶိုင်ႈယၵ်ႉၶိုင်ႈၽီလူး၊ မၼ်းသမ်ႉမီးသုၼ်ႇလႆႈသုၼ်ႇပဵၼ် တႃႇတေလႆႈမၵ်ႉတြႃး ၽူဝ်ႇတြႃးၼင်ႇၵဝ်ႇဝႃႈၼၼ် ပဵၼ်ယၵ်ႉၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈ သွတ်ႇဢဝ် ၵေႃႈတူၵ်းပဵၼ်သေႃးတႃႇပၼ်ႇၵႂႃႇ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၵေႃႈ ယင်းတိုၵ်ႉမီးယူႇ။ ၵွပ်ႈပိူဝ်ႈၼမ်ႉထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ မၼ်းႁဵတ်းႁႂ်ႈၵူၼ်းႁဝ်းၵတ်းယဵၼ်။ ၵွပ်ႈပိူဝ်ႈၼၼ်ၼႆႉ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ၊ ဢၼ်ႁဝ်းလႆႈႁူႉလႆႈႁၼ် လႆႈပွင်ႇၸႅင်ႈလႅင်းၸႂ် လႆႈၶဝ်ႈဢူၵ်းၶဝ်ႈၸႂ်ၼႆႉ ၵွပ်ႈပိူဝ်ႈထမ်းတြႃး။ ၸွင်ႇဝႃႈထမ်းတြႃးၼႆႉ ပေႃးမၼ်းၸီႉၼႄသဵၼ်ႈတၢင်း တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇၼၼ်ႉ ၸင်ႇတေႁွင်ႉဝႃႈပဵၼ်ထမ်းဝႃႈ ပဵၼ်တြႃးဝႃႈၼၼ်။ ပေႃးဝႃႈႁဝ်းလႆႈထွမ်ႇလႆႈယိၼ်းယဝ်ႉ ႁဵတ်းႁႂ်ႈၸႂ်ႁဝ်း ၵိလေႇသႃႇ မၢၵ်ႈမီးလီပဵၼ် ၶႂ်ႈလႆႈပဵၼ်ၶႂ်ႈမီး ႁဵတ်းႁႂ်ႈႁဝ်းၸႂ်လေႃးၽယႂ်ႇၶိုၼ်ႈ။ ပေႃးႁဝ်းထွမ်ႇယဝ်ႉ ႁႂ်ႈႁဝ်းမီးၸႂ်ၵိလေႇသႃႇၼၼ်ႉ ၼၼ်ႉပွင်ႇဝႃႈ ဢမ်ႇၸႂ်ႈတြႃးဝႃႈ။ ၼၼ်ၵေႃႈ ပေႃးႁဝ်းလႆႈထွမ်ႇလႆႈယိၼ်းယဝ်ႉ ၶႂ်ႈႁဝ်းလူႇ ၶႂ်ႈႁဝ်းတၢၼ်းဢၼ်ၼိုင်ႈဢၼ်လဵဝ်ၵူၺ်းၼႆ သမ်ႉဢမ်ႇမီးတၢင်ႇၸိူဝ်ႉတၢင်ႇလွင်ႈလိူဝ်သေ လူဝ်ႇလူႇလူဝ်ႇတၢၼ်းတိၵ်းတိၵ်းၵူၺ်းၵေႃႈ ဢမ်ႇၸႂ်ႈဝႃႈပဵၼ်တြႃးတိူဝ်ႉ။ သင်ဝႃႈႁဝ်းလႆႈထွမ်ႇလႆႈယိၼ်းယဝ်ႉၼႆ ႁႂ်ႈမီးသိၼ်ဢၼ်ၼိုင်ႈဢၼ်လဵဝ်ၵူၺ်းၵေႃႈ ပႆႇပဵၼ်တြႃးတိူဝ်ႉ။ သင်ဝႃႈလႆႈထွမ်ႇလႆႈယိၼ်းယဝ်ႉၼႆ ႁဵတ်းႁႂ်ႈႁဝ်းပဵၼ်သမထၸိူဝ်းၼႆႉၵေႃႈ ဢမ်ႇပႆႇဝႃႈပဵၼ်တြႃးတိူဝ်ႉ။ ပေႃးလႆႈထွမ်ႇလႆႈယိၼ်းယဝ်ႉၼႆ ၵိူတ်ႇသင်ႇဝေႇၵတြႃး လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ တုၵ်ႉၶၼႃႇလူး ၶႂ်ႈပူၼ်ႉၼႃႇ။ ဢၼ်တေလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆၼႆႉ ဢမ်ႇၶႂ်ႈၵိူတ်ႇထႅင်ႈယဝ်ႉ ဢိမ်ႇၼႃႇယဝ်ႉ။ ၼင်ႇႁိုဝ်လႄႈ ပေႃးတေပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ တေၶတ်းၸႂ်ၼႆႉ ႁႂ်ႈႁဝ်းပေႃးမီးလွင်ႈတၢင်းၽယႃႇယၢၼ်ႇ ႁႂ်ႈႁဝ်းပေႃးမီးလွင်ႈတၢင်းသင်ႇဝေႇၵလႄႈ ၶတ်းၸႂ်တႃႇတေလႆႈမၵ်ႉတြႃး ၽူဝ်ႇတြႃး။ ဢၼ်ၼႆႉၸင်ႇတေႁွင်ႉဝႃႈပဵၼ်ထမ်းဝႃႈ။ ၵူၼ်းႁေႃးမၼ်းၼၼ်ႉၵေႃႈ ၸင်ႇတေဝႃႈ ဢဝ်ထမ်းမႃးႁေႃး ဢဝ်တြႃးၽြႃးပဵၼ်ၸဝ်ႈမႃးႁေႃး ၸင်ႇတေၵိုင်ႇတၢၼ်ႇဝႃႈပဵၼ်ထမ်ႇမၵထိၵ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းယွင်ႈယေႃး။ ပေႃးႁဝ်းလႆႈထွမ်ႇလႆႈယိၼ်း လႆႈၵျၢင်ႉတိုဝ်းၵမ်လႄႈ ႁဵတ်းႁႂ်ႈႁဝ်းမေႃဢိမ်ႇ ဝိူဝ်ႇၸၢၼ်ႈၼၢႆႇ ၵွင်တုၵ်ႉၶလူင်ၼႆႉ ၼႆႉ ၽြႃးပဵၼ်ၸဝ်ႈႁဝ်းယွင်ႈယေႃး။ ၵူၼ်းဢၼ်လႆႈဢၽိၺ်ႇၺၢၼ်ႇ ႁူႉၸႂ်ပိူၼ်ႈၼႆႉသင် လမ်လိၼ် ဝိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ် မီးဢၽိၺ်ႇၺၢၼ်ႇ မီးဢိတ်ႉထိပတိႁၢၼ်ၸိူဝ်းၼၼ်ႉၵေႃႈ ၽြႃးပဵၼ်ၸဝ်ႈၵေႃႈ ဢမ်ႇယွင်ႈယေႃးၼၼ်ႉ။ မၼ်းၸဝ်ႈဝူၼ်ႉဝႃႈ မိူၼ်ၼင်ႇၶွင်တူႇ ၶွင်ၼဝ်ႈ ၶွင်မဵၼ်ဝႃႈ။ ၵွပ်ႈပိူဝ်ႈၼၼ် ၵူၼ်းႁဝ်းၼႆႉ မၼ်းတေၵႆႉယုမ်ႇဢၼ်သၵ်းသိတ်ႉ ယုမ်ႇဢၼ်ဝိသဵတ်ႇ ယုမ်ႇဢၼ်လၢၵ်ႇလၢၵ်ႇလၢႆးလၢႆးပႅတ်ႈယဝ်ႉၼႃႇ။ မၼ်းပဵၼ်ဢၵျူဝ်းၽွၼ်းလီသင်။ ဢၼ်တီႈပဵၼ်ဢၵျူဝ်းၽွၼ်းလီၼႆႉ ႁႂ်ႈႁဝ်းပေႃးမေႃဢိမ်ႇဝိူဝ်ႇၸၢၼ်ႈ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ။ ဢၼ်ၼႆႉၸင်ႇတေႁွင်ႉဝႃႈပဵၼ်ထမ်းဝႃႈ။ ၵၢၼ်ဢၼ်ႁဝ်းလႆႈလူႇလႆႈတၢၼ်းၼႃႇ မိူၼ်ၼင်ႇႁဝ်းဢဝ်ၶၼ်ႇထႃႇႁႃႈပိူင်ၼၼ်ႉ ယုၵ်ႉလူႇပၼ်ၽြႃးတြႃးသင်ႇၶႃႇၼႆၵေႃႈ ပွင်ႇဝႃႈ ႁဝ်းဢဝ်ဢသၢၵ်ႈသၢႆၸႂ်ႁဝ်းၵေႃႈဝႃႈတႄႉ၊ ဢဝ်ၶၼ်ႇထႃႇႁႃႈပိူင်ႁဝ်းၵေႃႈဝႃႈတႄႉ၊ ဢဝ်ယုၵ်ႉလူႇပၼ်ၽြႃးတြႃးသင်ႇၶႃႇႁဝ်းၵေႃႈ ဝၼ်းဝႃႈၵၼ်ၵူႈဝၼ်းၼၼ်ႉလႄႈ ဝၼ်းသီႇပွၵ်ႈသီႇပွၵ်ႈၼႆႉ ဢၼ်ၼႆႉၵေႃႈမႅတ်ႈၼႃႇ။ ၶွင်လူႇၶွင်တၢၼ်းၼႆႉ ဢၼ်မႅတ်ႈလိူဝ်ၼႆႉၵေႃႈ ဢမ်ႇမီးယၢင်ႇထၢင်ႇဢႃႈ။ ဢၼ်ၼႆႉပိူင်ၼိုင်ႈ။ ၵေႃႈၼႆႉသွင်မႃးၼႆႉ သပ်ႉပရသင် ထမ်ႇမရသင် ၸိၼ်ႇၼတိ။ လွင်ႈဢရသႃႇတင်းမူတ်းတင်းသဵင်ႈ ယူႇၼႂ်းမိူင်းၵူၼ်းၵေႃႈလီ မိူင်းၼၵႃး မိူင်းၵလူၼ်ႇ မိူင်းၽီ မိူင်းသၢင်ၼႆႉၵေႃႈ တႃႇတေၶိုတ်းဢရသႃႇတြႃးၼႆႉ ဢမ်ႇၶိုတ်းဝႃႈ။ ဢရသႃႇတြႃးၼႆႉ မၼ်းၶႅမ်ႉဢႃႈ။ ပေႃးလႆႈထွမ်ႇလႆႈယိၼ်း လႆႈၶဝ်ႈဢူၵ်းၶဝ်ႈၸႂ်ယဝ်ႉၼႆ ပေႃးလိုမ်းဝၢၼ်ႈလိုမ်းမိူင်း မၼ်းမိူၼ်ၼင်ႇမိူဝ်ႈၵူႈပွၵ်ႈ မၼ်းပဵၼ်ႁိုဝ်ၼႆ မၼ်းမီးၵူၼ်းလၵ်ႉဝႃႈ ၵူၼ်းၸူၼ်ၼၼ်ႉ ပိူၼ်ႈႁွင်ႉဝႃႈ ၸူၼ်ယင်းပွၵ်ႈၶိုၼ်း ပဵၼ်ၸႂ်ၵူၼ်းၶိုၼ်းၼၼ်ႉၼႃႇ။ ၵူၼ်းဢၼ်တီႈမေႃလၵ်ႉပိူၼ်ႈၼၼ်ႉ မၼ်းမီးမိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉ ပေႃးၵၢင်ၶမ်ႈၵၢင်ၶိုၼ်းမႃးၼႆႉ ပိူၼ်ႈဢွၼ်ၵၼ်မႃးထွမ်ႇတြႃး မႃးၵျၢင်ႉတိုဝ်းၵမ်တြႃး မိူၼ်ႁဝ်းႁႃးႁဵတ်းယူႇမိူဝ်ႈလဵဝ်ၼႆႉ မၼ်းၸႂ်ႈၵေႇၵေႇ မၼ်းၼမ်ၼႃႇ။ ၸႃႉဢၼ်ၵူၼ်းၶိုင်ပွင်ၵၢၼ်တႃႇတေလၵ်ႉၵေႃႈ ၶဝ်ပေႃးႁၢင်ႈႁႅၼ်းဝႆႉဢဝ်ဝႃႈၼႆ။ ၵေႃႉဢၼ်တူၺ်း မႄႈလဵင်ႉၵေႃႉၼႆႉလႄႈသင် ပေႃႈလဵင်ႉၵေႃႉၼႆႉလႄႈသင် မၼ်းမႃးမိူဝ်ႈလဵဝ်ၼႆႉ မၼ်းမႃးယူႇတီႈၼႆႈ ႁဝ်းတေၵႂႃႇလၵ်ႉဢဝ်ၶူဝ်းငိုၼ်းမၼ်းၵွၼ်ႇ လၵ်ႉဢဝ်ၶူဝ်းၶမ်းၼႂ်းႁေႃၼႂ်းႁိူၼ်းမၼ်းၵွၼ်ႇ မၼ်းဢမ်ႇမီးႁိူၼ်းယဝ်ႉ။ ၵေႃႉဢၼ်သွင်တူၺ်းၵေႃႈမီးၼၼ်ႉၼႃႇ ၵေႃႉဢၼ်ႁၢင်ႈႁႅၼ်း တႃႇတေၵႂႃႇလၵ်ႉၵေႃႈမီး ၶဝ်ႁၢင်ႈႁႅၼ်းၵၼ်ဝႆႉသွင်သၢမ်ၵေႃႉ။ ၵေႃႈၼႆ ပေႃးဝႃႈမၼ်းလႆႈထွမ်ႇတြႃးၽြႃးပဵၼ်ၸဝ်ႈဢႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ။ လွင်ႈဢၼ်ၶႂ်ႈလၵ်ႉၶႂ်ႈၸူၼ်မၼ်းဢမ်ႇမီးယဝ်ႉဢႃႈ။ မၼ်းပဵၼ်ၸႂ်ၵူၼ်းႁဝ်းလႆႈမွၵ်ႈၶၼ်ၼၼ်ႉၼႃႇ။ ၵူၼ်းဢၼ်ယၢမ်ႈလၵ်ႉယၢမ်ႈၸူၼ် ပေႃးမႃးပွင်ႇၸႅင်ႈလႅင်းၸႂ်တြႃးၵေႃႈ မၼ်းပဵၼ်ၸူၼ်ယဝ်ႉ မၼ်းပဵၼ်ၵူၼ်းလၵ်ႉဢႃႈ။ ဢၼ်ၼႆႉႁဝ်းၵေႃႈတေဢမ်ႇဝႃႈယၢဝ်းၵႂႃႇ မၼ်းတေယၢဝ်းၵႂႃႇၼႆႉ ၸင်ႇဝႃႈ ဢရသႃႇတြႃးၼႆႉ ပေႃးၽႂ်လႆႈၸိမ်းတူၺ်း ၽႂ်လႆႈထူပ်းလႆႈၺႃးတူၺ်းၼႆႉ မၼ်းဢမ်ႇမီးဢၼ်တႅၵ်ႈ။ ၶုၵ်းၸႂ်လႆႈမႃးမိူဝ်ႈလႂ်ၵေႃႈ မီးပီႇတိ သေႃးမၼတ်ႉသ မိူဝ်ႈၼၼ်ႉ။ ၵွပ်ႈပိူဝ်ႈမၼ်းဢမ်ႇမီးၽေးမီးၽႆး မၼ်းဢမ်ႇမီးဢၼ်လႂ်မႃး ႁဵတ်းႁႂ်ႈမႆႈၸႂ်ႁွၼ်ႉၸႂ်။ ၵွပ်ႈပိူဝ်ႈမိူဝ်ႈလႂ် ၶုၵ်းၸႂ်လႆႈမိူဝ်ႈလႂ်ၵေႃႈ ၵတ်းယဵၼ်မိူဝ်ႈၼၼ်ႉ သိူဝ်းသႃႇၸႂ်မိူဝ်ႈၼၼ်ႉ။ ၼၼ်ႉၼႃႇ ႁွင်ႉဝႃႈ ဢရသႃႇ တီႈမၼ်းဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈ ဢမ်ႇမီးမိူဝ်ႈဢိမ်ႇ မၼ်းပျေႃႇယူႇၵူႈၸိူဝ်ႉၵူႈလွင်ႈ။ မဵဝ်းဢရသႃႇ တၢင်ႇၸိူဝ်ႉတၢင်ႇလွင်ႈၼႆႉ ၵိၼ်ယူႇၵူႈဝၼ်းၵေႃႈဢိမ်ႇဢႃႈ။ ၵူၺ်းၵႃႈ ဢရသႃႇတြႃးၼႆႉၼႆႉ ပေႃးႁဝ်းလႆႈထွမ်ႇၶဝ်ႈဢူၵ်းၶဝ်ႈၸႂ်ယဝ်ႉၼႆၸိုင် ထွမ်ႇမိူဝ်ႈလႂ်ၵေႃႈဢမ်ႇဢိမ်ႇ။ ဢၼ်ၼႆႉၸင်ႇလႆႈႁွင်ႉဝႃႈ ဢရသႃႇ။ သပ်ႉပဢရသႃႇ တင်းမူတ်းတင်းသဵင်ႈၼႆႉ တႃႇတေၶိုတ်းဢရသႃႇတြႃးၼႆႉ ဢမ်ႇမီးၼႆႉ။ သပ်ႉပရတိင် ထမ်ႇမရတိင် ၸိၼ်ႇၼတိ။ ဢၼ်ပျေႃႇၸွမ်းလုၵ်ႈၸွမ်းလၢၼ် ပျေႃႇၸွမ်းႁေႃၸွမ်းႁိူၼ်း ပျေႃႇၸွမ်းဝၢၼ်ႈၸွမ်းမိူင်း ပျေႃႇၸွမ်းပီႈၸွမ်းၼွင်ႉ ပျေႃႇၸွမ်းၽူဝ်ၸွမ်းမေးၼႆႉ မိူဝ်ႈမၼ်းလီၵၼ်ၵူၺ်း ပျေႃႇ။ ပေႃးမိူဝ်ႈမၼ်းၽိတ်းၵၼ်မႃး ဢမ်ႇပေႃးၸႂ်ၵၼ်မႃးၵေႃႈ ပဵၼ်ဢၼ်တုၵ်ႉၶ ၼမ်ႉႁူၼမ်ႉတႃ ပဵၼ်ဢၼ်ႁွင်ႉဢၼ်သႂ်ႇ ဢၼ်ႁႆႈၼင်ႇၵဝ်ႇ မၼ်းပျေႃႇတႄႉတႄႉၼၼ်ႉ ႁဝ်းၵေႃႈဝူၼ်ႉတူၺ်း။ မဵဝ်းမိူဝ်ႈလီၵၼ်ၼႆႉ ပျေႃႇ ၵူၺ်းၵႃႈ ႁဵတ်းၵႂႃႇႁဵတ်းမႃး လၢတ်ႈၵႂၢမ်းဢမ်ႇမႅၼ်ႈႁူၵၼ်မႃးၼႆႉ ၽိတ်းၵၼ်ၼႆႉ ၵမ်းၼႆႉ မိူၼ်ၼင်ႇမေႃႈလႄႈၵၢၵ်ႇၵၼ် တွႆႇၵၼ်ၼေႃႈ။ တွင်းဝႃႈ မၼ်းတေၵတ်းယဵၼ်လႆႈ မၼ်းဢမ်ႇၵတ်းယဵၼ်လႆႈ ပျေႃႇၸွမ်းလူၵ်ႈလေႃးၵၼႆႉ။ ႁဝ်းႁၼ်ပိူၼ်ႈမၢၵ်ႈမီးလီပဵၼ် ပိူၼ်ႈပဵၼ်ၶုၼ်ပဵၼ်သွမ်ၼႆၵေႃႈ ၶဝ်ၵေႃႈဢမ်ႇပျေႃႇၼၼ်ႉ ဢမ်ႇၸၢင်ႈလပ်းတင်းၶိုၼ်းၼေႃႈ။ ၵုမ်ႇၵႃႈလူဝ်ႇၵႅတ်ႇၶႄႁႄႉၵင်ႈဝၢၼ်ႈမိူင်းၶဝ်ၼၼ်ႉ၊ ၵုမ်ႇၵႃႈလူဝ်ႇၵႅတ်ႇၶႄႁႄႉၵင်ႈ လွင်ႈဢဝ်ၸႃႇၶူဝ်းၶွင်ငိုၼ်းၶမ်းၶွင်ၶဝ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႆ မၼ်းပျေႃႇ ပျေႃႇၼႂ်းလူၵ်ႈလေႃးၵၼႆႉ။ ဢၼ်ပျေႃႇၸွမ်းလွင်ႈတြႃးၼႆႉၼႆႉ မၼ်းၵတ်းယဵၼ်လိူဝ်ပိူၼ်ႈဝႃႈ၊ မၼ်းဢမ်ႇမီးဢၼ်မႃးယႃႉမႃးၵဝ်းမႃးသူၼ်းဝႃႈ။ မိူၼ်ႁဝ်းမႃးႁဵတ်းၵၢၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႃႇ ႁူႉဝႃႈမၼ်းၸဵပ်းယူႇ ႁူႉဝႃႈမၼ်းတုၵ်ႉၶယူႇ ႁဝ်းၵေႃႈပျေႃႇလူးၼႆႉ။ ၼၼ်ႉၵေႃႈ မၼ်းၸမ်တီႈသုတ်းလႄႈ ပျေႃႇယဝ်ႉၼေႃႈ၊ 7 ဝၼ်းႁဝ်း ထႅင်ႈ 3 ဝၼ်း တေသဵင်ႈဢၼ်ၼႆႉၵေႃႈ မၼ်းပေႃးပျေႃႇ ပေႃးယုင်ႉဝႆႉဢၼ်ၼၼ်ႉ။ မိူၼ်မႄႈမွၼ်းႁဝ်းၼၼ်ႉၼႃႇၼေႃႈ ပေႃးၼပ်ႉဝႆႉၼၼ်ႉၼႃႇ ထႅင်ႈ 4 ဝၼ်း တေလႆႈပွၵ်ႈၶိုၼ်းယဝ်ႉၼႆ။ တေပျေႃႇၸိူင်ႉၼႆ ႁဝ်းၵေႃႈဢမ်ႇႁူႉလူးၼေႃႈ။ ပေႃးပဵၼ်ၼၼ်ၼႃႇ ဢၼ်ႁဝ်းမႃးယူႇၸွမ်းၵၼ် ၼင်ႈၸွမ်းၵၼ် ၸၢင်ႈတိုဝ်းၵမ်ၸွမ်းၵၼ် 2 ၸူဝ်ႈမူင်းလုမ်းလုမ်းၼႆႉ ၵေႃႉလႂ်ၵေႃႈ ဢမ်ႇႁွင်ႉဢမ်ႇႁႆႈ၊ ၵေႃႉလႂ်ၵေႃႈ ဢမ်ႇၸႃႉ ဢမ်ႇထႃႉ ဢမ်ႇလႃႇ၊ ၵေႃႉလႂ်ၵေႃႈ ဢမ်ႇပွင်ႉ။ ၸင်ႇဝႃႈၼႃႇ ၸႂ်တႄႉတေပွင်ႉယူႇ သူပ်းတႄႉဢမ်ႇႁတ်းပွင်ႉ။ ၼႂ်းၸႂ်ၼႆႉ တေၶႂ်ႈပွင်ႉဢွၵ်ႇဢႃႈ။ ႁဝ်းဝႃႈ မိူဝ်ႈလဵဝ်ၼႆႉ မၼ်းဢမ်ႇႁၼ်ၼေႃႈ၊ မၼ်းဢမ်ႇပွင်ႉၼႆၵေႃႈ ဢမ်ႇပွင်ႉၼႆၵွၼ်ႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းပျေႃႇၸွမ်းတြႃးၼႆႉ မၼ်းၵတ်းယဵၼ်ၼႃႇ။ ႁဝ်းပွႆႇၽႃႈဝၢင်းလွင်ႈႁေႃလွင်ႈႁိူၼ်း၊ ပွႆႇၽႃႈဝၢင်းလွင်ႈလုၵ်ႈလွင်ႈလၢၼ်၊ ပွႆႇၽႃႈဝၢင်းလွင်ႈၽူဝ်လွင်ႈမေး၊ ႁဝ်းမႃးယူႇမႃးၸၢင်ႈတိုဝ်းၵမ်ၸွမ်းၵၼ်ၼႆၵေႃႈ မၼ်းၵေႃႈပျေႃႇဢုပ်ႇပျေႃႇလၢတ်ႈပျေႃႇၸူမ်း၊ ထိုင်ဝႃႈၸဵပ်းယူႇၼႆၵေႃႈ မၼ်းၵေႃႈယင်းပျေႃႇဢုပ်ႇပျေႃႇလၢတ်ႈပျေႃႇၸူမ်းၵၼ်ၼႆၵေႃႈ ၼၼ်ႉၼႃႇ ၸင်ႇဝႃႈ ပျေႃႇၸွမ်းလွင်ႈတြႃးၼႆႉ ၵတ်းယဵၼ်လိူဝ်ပိူၼ်ႈ ဢမ်ႇမီးဢၼ်ပႅၵ်ႇဢဝ်။ တၼ်ႇႁႃႇၶႃႇယေႃး သပ်ႉပတုၵ်ႉၶႃႇ ၸိၼႃႇတီႇတိ။ တီႈဢၼ်တုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉၼႆႉ တီႈဢၼ်သုၶ တီႈမၼ်းတေမီး တီႈၵိူတ်ႇၶိုၼ်ႈမႃးၼၼ်ႉၼႆႉ တေလႆႈဢဝ်တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႈၶႂ်ႈပဵၼ် ဢဝ်ဢွၵ်ႇ။ ပေႃးမိူဝ်ႈလႂ် တၼ်ႇႁႃႇသုတ်းသဵင်ႈယဝ်ႉၼႆၵေႃႈ တၼ်ႇႁႃႇၼႆႉ မၼ်းၸႅၵ်ႇၽႄပဵၼ်သၢမ်ဢၼ်ၼေႃႈ၊ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ။ မုင်ႈမွင်းၶႂ်ႈၵႂႃႇ ဢပႄႇသီႇၽုမ်ႇမိ ယုမ်ႇဝႃႈ ၽႂ်ၵေႃႈဢမ်ႇၶႂ်ႈမိူဝ်း။ မိူင်းၵူၼ်း မိူင်းၽီ ၸိူဝ်းၼႆႉၵေႃႈ မၼ်းယူႇၼိူဝ်သဵင်ႈသဵင်ႈၼႃႇ။ ၵွပ်ႈပိူဝ်ႈ မိူင်းၽီ မိူင်းၵူၼ်းၼႆႉၵေႃႈ ယင်းတေတုၵ်ႉၶယူႇ၊ မိူင်းသၢင်ၵေႃႈ ယင်းတေတုၵ်ႉၶယူႇ။ ၵွပ်ႈပိူဝ်ႈ ယင်းမီးတၼ်ႇႁႃႇ မီးတၼ်ႇႁႃႇယူႇၼႃႇ၊ မီးၵႂၢမ်းယၢၵ်ႈၶႂ်ႈပဵၼ်ယူႇၼႃႇ။ ၵွပ်ႈပိူဝ်ႈၼၼ် ပေႃးမိူဝ်ႈလႂ် တၼ်ႇႁႃႇ ၵိလေႇသႃႇ မၼ်းသုတ်းသဵင်ႈၵွၼ်ႇဝႃႈ တုၵ်ႉၶၼႆႉ ၸင်ႇတေသုတ်းဝႃႈ၊ သုၶၼႆႉ ၸင်ႇတေၵိူတ်ႇတႄႉဝႃႈ။ မၼ်းပဵၼ်တီႈသုၶထႃႇဝရဝႃႈ။ ၵွပ်ႈပိူဝ်ႈ ၽီၶဝ်ၼႆႉ ၶဝ်သုၶ ၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉၼႃႇ၊ ပေႃးဢသၢၵ်ႈၶဝ်သဵင်ႈၼႆၵေႃႈ သမ်ႉပွၵ်ႈၶိုၼ်းတုၵ်ႉၶၶိုၼ်းၼၼ်ႉၼႃႇ၊ ၶဝ်ႁူႉလူး။ ၵေႃႉလႂ်ၵေႃႉၼၼ်ႉၵေႃႈ ၽီၵေႃႈမိူၼ်ၵၼ် သၢင်ၵေႃႈမိူၼ်ၵၼ်ဢႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းဢၼ်ၼႆႉၼႆႉၵေႃႈ မၼ်းမီးလွင်ႈတၢင်းထၢင်ႇထိူဝ်ဝႆႉ၊ မီးလွင်ႈတၢင်းဢၼ်ၶွင်ႈၶမ်ၸႂ်ဝႆႉ။ ၸိူဝ်းလႂ်တုၵ်ႉၶတီႈသုတ်း၊ ၸိူဝ်းလႂ်ႁဝ်းတေယူႇသုၶ ၵတ်းၵတ်းယဵၼ်ယဵၼ် တေဢမ်ႇလႆႈၵႂႃႇတုၵ်ႉၶထႅင်ႈၼၼ်ႉၼႆ ၽႂ်ၵေႃႈၶႂ်ႈလႆႈၼၼ်ႉ၊ ၽီၶဝ်ၵေႃႈၶႂ်ႈလႆႈ။ ၶဝ်ၵေႃႈဢမ်ႇၶႂ်ႈႁႂ်ႈမၼ်းလူႉမၼ်းၵွႆ မိူၼ်ၼင်ႇမီးဢႃႇၼႃႇဢမ်ႇၼၢတ်ႈ ယဝ်ႉၵေႃႈဢမ်ႇၶႂ်ႈတူၵ်းဢႃႈ။ ပေႃးၵႂႃႇယူႇလီလီၵေႃႈ ဢမ်ႇၶႂ်ႈတူၵ်းမႃးတီႈၸႃႉၼၼ်ႉၼႃႇ။ ပဵၼ်ၼၼ်ၼႃႇ။ ၼႆႉ ၽြႃးပဵၼ်ၸဝ်ႈဝႃႈ ပေႃးတၼ်ႇႁႃႇၵိလေႇသႃႇသုတ်းသဵင်ႈၵေႃႈ ၸင်ႇတေဝႃႈ တုၵ်ႉၶၼႆႉ ၸင်ႇတေသုတ်းလႆႈဝႃႈ။ ပေႃးဝႃႈ ၽြႃးပဵၼ်ၸဝ်ႈႁေႃးတြႃးၼႆယဝ်ႉၼႆၸိုင် ဢေႃႈ တီႈတႄႉတႄႉ မၼ်းပေႃးလီပေႃးတၢၼ်ႇၼႆႉၼေႃႈ၊ လူႇတင်းမူတ်းတင်းသဵင်ႈ။ ဢၼ်တြႃး ဢၼ်ပိူၼ်ႈပိုတ်ႇပၢင်တြႃးၼၼ်ႉၼႆသင်၊ ဢၼ်ပိူၼ်ႈႁေႃးတြႃးၼၼ်ႉၼႆသင်၊ ဢၼ်ပိူၼ်ႈၸၢင်ႈတိုဝ်းၵမ်တြႃး၊ ဢၼ်ပိူၼ်ႈႁဵတ်းၵုသူဝ်ႇတၢင်းလီ တင်းမူတ်းတင်းသဵင်ႈ ၸိူဝ်းၼၼ်ႉၼႆသင်၊ တေႃႇၼႆႉၵႂႃႇၼႆႉ ယွၼ်းၶွင်ၽြႃးပဵၼ်ၸဝ်ႈႁဝ်းၶႃႈ ၶႅၼ်းတေႃႈ ႁႂ်ႈၽြႃးပဵၼ်ၸဝ်ႈႁဝ်း ယွၼ်းၶွင်တႄႉတႄႉၼႃၼႃၶႃႈ။ သင်ဝႃႈ လုၵ်ႈႁၵ်ႉၽြႃးပဵၼ်ၸဝ်ႈႁဝ်း ၸၢင်ႈတိုဝ်းၵမ်တြႃးၵႂႃႇၼၼ်ႉၼႆသင်၊ လႆႈႁေႃးတြႃးၵႂႃႇၼၼ်ႉၼႆသင် ၼႆ ထိုင်တီႈၵမ်းလိုၼ်းသုတ်းမႃးၼႆႉ ၵုသူဝ်ႇတၢင်းလီၼႆႉ ႁႂ်ႈလႆႈၽႄပၼ်ၶႃႈၶဝ်ၽွင်ႈၶႃႈ ၼႆဝႃႈ။ တီႈတႄႉၼႆႉ ၵၢၼ်ၽႄၵုသူဝ်ႇၼႆႉ ႁဝ်းလူဝ်ႇႁဵတ်းဢွၼ်တၢင်း၊ ဢမ်ႇၸႂ်ႈဝႃႈၽႄဢွၼ်တၢင်း။ ၵွပ်ႈပိူဝ်ႈႁဝ်းဢမ်ႇပႆႇမီးပၼ် ႁဝ်းပေႃးပၼ်ယဝ်ႉ မၼ်းဢမ်ႇလႆႈ။ မိူၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႃႇ ဢမ်ႇၸႂ်ႈဝႃႈ ၵွၼ်ႇဢၼ်ႁဝ်းတေႁဵတ်းတြႃးၼၼ်ႉ ႁဝ်းၵွႆႈသူင်ႇမဵတ်ႉတႃႇဢွၼ်တၢင်း ဢမ်ႇၸႂ်ႈ။ တီႈတႄႉမၼ်းၼႆႉ ႁဝ်းလူဝ်ႇႁဵတ်းၵွၼ်ႇ၊ ႁဝ်းလူဝ်ႇႁဵတ်းၵၢၼ်မၼ်းၵွၼ်ႇ ႁဝ်းၸင်ႇတေပၼ်လႆႈ။ ပေႃးႁဝ်းမီးတႄႉ ႁဝ်းပၼ်လႆႈ။ ႁဝ်းယင်းပႆႇတၼ်းႁဵတ်းၼႆ ႁဝ်းၵႂႃႇပၼ်ယဝ်ႉၵေႃႈ မၼ်းဢမ်ႇမီးသင်ပၼ်ၼေႃႈ။ ႁဝ်းႁဵတ်းၵွၼ်ႇၼႃႇ ႁဝ်းၸင်ႇတေပၼ်လႆႈ။ လၢႆးသူင်ႇမဵတ်ႉတႃႇၼႆႉၵေႃႈ မႃးတီႈပိူင်ၽြႃးပဵၼ်ၸဝ်ႈ ႁဝ်းလႆႈႁေႃးဝႆႉတီႈၶုၼ်ၽီၶဝ်ၼၼ်ႉ။ ပေႃးပဵၼ်ၼၼ် ၽြႃးပဵၼ်ၸဝ်ႈႁဝ်း ၸင်ႇတေပိင်ႇၺၢပ်ႈဝႆႉဝႃႈ ၸဝ်ႈရႁၢၼ်းပႃးလႂ်သေဢမ်ႇဝႃႈ ၽူႈႁဵတ်းၵျၢင်ႉတိုဝ်းၵမ်တြႃးၵေႃႉလႂ်သေဢမ်ႇဝႃႈ ၽူႈလႂ်ဢၼ်ႁေႃးတြႃးထမ်ႇမၵတိၵသေဢမ်ႇဝႃႈ ၵုသူဝ်ႇတၢင်းလီ တီႈဢၼ်လႆႈၵျၢင်ႉတိုဝ်းၵမ်ၼႆႉလႄႈသင် တီႈဢၼ်လႆႈႁေႃးတြႃးၼႆႉလႄႈသင် တီႈဢၼ်လႆႈလူႇထမ်ႇမတြႃးၼၼ်ႉလႄႈသင် ၵုသူဝ်ႇတၢင်းလီ တင်းမူတ်းတင်းသဵင်ႈၼႆႉ ၶႅၼ်းတေႃႈႁႂ်ႈဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈ ႁႂ်ႈလႆႈႁပ်ႉၵုသူဝ်ႇသေၵမ်းၼႆ ၸင်ႇဝႃႈ ပေႃးႁဝ်းလႆႈလူႇလႆႈတၢၼ်း ၸင်ႇတေတိူင်ႇႁႃ မိူင်းၽီမိူင်းသၢင်ၶဝ်ၼၼ်ႉၼႃႇၼေႃႈ၊ ၶုၼ်ၽီၶဝ်ၸိူဝ်းၼၼ်ႉ ႁႂ်ႈၶဝ်ပေႃးလႆႈႁပ်ႉႁူႉလႆႈ ၶဝ်ပေႃးလႆႈသႃႇထုဢဝ်ၼၼ်ႉၼႃႇ။ ဝၢႆးၼၼ်ႉမႃး ၶဝ်ၵေႃႈသမ်ႉၶိုၼ်းမႃးပွင်ႇပၢၵ်ႇႁၵ်ႉသႃႁဝ်းၶိုၼ်းၼင်ႇၵဝ်ႇ။ မဵဝ်းၽီမိတ်ႉသမ်ႇမႃႇတိတ်ႉထိၵေႃႈ ၶဝ်ၵေႃႈၶႂ်ႈလႆႈၵုသူဝ်ႇၼင်ႇၵဝ်ႇဢႃႈ။ ၼၼ်ႉ ပေႃးၶဝ်သႃႇထုႁူမ်ၸူမ်းၸွမ်းၼႆၵေႃႈ ၽုင်းၶဝ်သမ်ႉၶိုၼ်ႈထႅင်ႈဝႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ၽီၵေႃႈ ၶဝ်ၶႂ်ႈလႆႈဢႃႈ ၵုသူဝ်ႇၼႆႉ ဢမ်ႇၸႂ်ႈဝႃႈ ၵူၼ်းလွင်ႈလွင်ႈလၢႆလၢႆ ၶႂ်ႈလႆႈၵူၺ်းၼင်ႇၵဝ်ႇ။ ပေႃးပဵၼ်မဵဝ်းၵုသူဝ်ႇမဵဝ်းၼႆႉ လႆႈထိုင်ယူႇၼင်ႇၵဝ်ႇဢႃႈ။ ၵုသူဝ်ႇတီႈဢၼ်ႁဝ်းလူႇၶဝ်ႈလူႇသင်တႄႉ ဢမ်ႇထိုင်ၼင်ႇၵဝ်ႇဢႃႈၼၼ်ႉ။ ၵွပ်ႈပိူဝ်ႈသင်ၼႆ မိူင်းၽီပိူၼ်ႈဢမ်ႇၵိၼ်ဢႃႈ ၶဝ်ႈ မိူၼ်မိူင်းႁဝ်းၼၼ်ႉ ပိူၼ်ႈၵိၼ်တိပ်ႉဢႃႈ။ ၵူၺ်းၵႃႈ ဢၼ်တႃႇတေထိုင်လႆႈၼၼ်ႉ ႁဝ်းမႃးႁဵတ်းၵၢၼ်တြႃး ၼႆႉထိုင်လႆႈဝႃႈ။ ပေႃးမႃးၵျၢင်ႉတိုဝ်းၵမ်တြႃး ၵေႃႈသူင်ႇမဵတ်ႉတႃႇပၼ်ၶဝ်။ ၽီပႂ်ႉဝတ်ႉပႂ်ႉဝႃး တီႈၼႆႈပဵၼ်ငဝ်ႈ၊ ၽီတူၼ်ႈမႆႉတူၼ်ႈတွၵ်ႇ၊ ၽီဢႃႇၵၢတ်ႇၵၢင်ႁၢဝ်၊ ၽီၽုမ်ႇမတေႇဝတႃႇ၊ ရုၵ်ႉၶတေႇဝတႃႇ၊ ၼႃးတိတေႇဝတႃႇ ဢႃႇၵႃႇသတေႇဝတႃႇ ၸိူဝ်းၼႆႉ ယူႇတီႈလႂ် သဝ်းတီႈလႂ်ၼႆၵေႃႈ ႁႂ်ႈလႆႈမႃးသႃႇထု ဢၼုမေႃးတၼႃႇၸွမ်းသေၵမ်း။ ပေႃးၶဝ်သႃႇထုၼႆၵေႃႈ လႆႈဢဝ်ဢႃႈ ၵုသူဝ်ႇၼႆႉ။ ၶဝ်ၵေႃႈသမ်ႉ ၸိူၵ်ႈထွမ်ႇတြႃး ၸိူၵ်ႈႁဵတ်းတြႃး မိူၼ်ႁဝ်းၼင်ႇၵဝ်ႇဢေႃႈ ၽီၵေႃႈ ၼႆႉ ၶဝ်ၵေႃႈမႃးသႃႇထု ၶႂ်ႈလႆႈၵုသူဝ်ႇၼင်ႇၵဝ်ႇဢႃႈ ၽီၵေႃႈ။ ဢၼ်ၼႆႉ ႁဝ်းဝႃႈလွင်ႈၽီၼႆႉ ၵမ်းၼႆႉ ပေႃးလွင်ႈပဵတ်ႉတႃႇ ဢသုရၵၢႆႇလူးၼႆႉ ပဵၼ်ႁိုဝ် မီးသၢမ်မဵဝ်း။ ပဵတ်ႉတႃႇလႄႈ ဢသုရၵၢႆႇၼႆႉ ၼိုင်ႈ ၶဝ်ၶႂ်ႈလႆႈၵုသူဝ်ႇ၊ သွင် ၶဝ်ၶႂ်ႈၵႂႃႇၵိူတ်ႇ၊ သၢမ်မႃးၼႆႉ ၶႂ်ႈမႃးၸၢမ်းဢႃႈ။ မီးသၢမ်ဢၼ်ၼႃႇ။ ၼႆႉ ပေႃးႁဝ်းသူင်ႇၵုသူဝ်ႇပၼ်ယဝ်ႉၼႆႉ ပေႃးၶဝ်ႁူႉၸၵ်းဝႃႈ သႃႇထုၼႆၵေႃႈ ၶဝ်ၵေႃႈလႆႈဝႃႈၵုသူဝ်ႇ။ ၽီတီႈဢၼ်ယူႇၸၼ်ႉတၢမ်ႇၵေႃႈ ၶိုၼ်ႈယူႇၸၼ်ႉသုင်ဝႃႈ။ ၽီမၢင်မဵဝ်းၼႆႉ မၼ်းဢမ်ႇၸၢင်ႈယူႇလူး၊ မၼ်းဢမ်ႇၸၢင်ႈယူႇတၢင်းၼိူဝ်ၼႃႇ။ ၵွပ်ႈပိူဝ်ႈ ပေႃးဢဝ်ၵုသူဝ်ႇ ပေႃးမၼ်းမီးသိၼ်မီးထမ်းၼႆႉ လႆႈထွမ်ႇတြႃးလႄႈသင် လႆႈသႃႇထုဢဝ်ၸွမ်းၼၼ်ႉလႄႈသင်ၼႆၵေႃႈ ၶိုၼ်ႈပဵၼ်ရုၵ်ႉၶတေႇဝတႃႇ ပဵၼ်ၽီပႂ်ႉတူၼ်ႈမႆႉ။ ဢွၼ်တၢင်းၼႆႉ ပဵၼ်ပဵတ်ႉတႃႇ မိူဝ်ႈဢၼ်ၶဝ်ယင်းပႆႇၶႂ်ႈၵိူတ်ႇတၢင်းၼၼ်ႉ ၵွပ်ႈပိူဝ်ႈဢသၢၵ်ႈၶဝ်ယင်းပႆႇသုတ်းတိူဝ်ႉ ၶဝ်ၵေႃႈတေလႆႈၸႂ်ႉၵမ်ၶဝ်ယူႇ။ ပေႃးၶဝ်ႁူႉၸၵ်းသႃႇထုဢဝ်ၼႆၵေႃႈ ၽုင်းၶဝ်ၵေႃႈၶိုၼ်ႈမႃး။ မိူၼ်ၼင်ႇၵူၼ်းၽၢၼ်ယေး ပဵၼ်ၵူၼ်းမီးၼၼ်ႉၼႃႇ။ ၵေႃႈၼႆ ၽီမၢင်မဵဝ်းၼႆႉ သမ်ႉၶႂ်ႈၵႂႃႇၵိူတ်ႇၼႃႇဝႃႈ ၵွပ်ႈပိူဝ်ႈယူႇမႃးႁိုင်ယဝ်ႉလႄႈ မၼ်းလၵ်းသိင်ႇၽိတ်းမူတ်းဝႃႈ ႁႃတၢင်းၵိူတ်ႇဢမ်ႇလႆႈဝႃႈ ႁႃတၢင်းၵႂႃႇဢမ်ႇလႆႈဝႃႈ။ ပေႃးပဵၼ်ၼၼ် ၶဝ်ၶႂ်ႈၵိူတ်ႇၼႃႇယဝ်ႉဝႃႈ။ ပေႃးပဵၼ်ၼၼ် ၶဝ်မႃးသႃႇထုဢဝ်ၼႆၵေႃႈ မိူၼ်ၼင်ႇႁိင်ႇႁွႆႈလပ်းပႅတ်ႈ ၶဝ်ၵေႃႈၵႂႃႇတႄႇပတိသၼ်ႇထေႇပႅတ်ႈ။ ပေႃးၶဝ်ႁူႉၸၵ်းသႃႇထုဢဝ်ၼႆၵေႃႈ ၶဝ်ၵေႃႈၵိူတ်ႇၶိုၼ်းၼႃႇ။ ၵူၺ်းၵႃႈ ပဵတ်ႉတႃႇ ဢသုရၵၢႆႇမၢင်မဵဝ်းၼႆႉၼႆႉ မၼ်းၶႂ်ႈမႃးၸၢမ်း မၼ်းပဵၼ်မဵဝ်းမိတ်ႉသႃႇတိတ်ႉထိၼႃႇ။ မၢင်ပွၵ်ႈ ႁဵတ်းတႂ်ႈႁဵတ်းၼိူဝ် ႁဵတ်းႁႂ်ႈႁဝ်းၵူဝ်ႁဝ်းႁႄၸိူင်ႉၼၼ်။ ႁဝ်းသူင်ႇပၼ်ၼႆ မဵဝ်းဝႃႈႁၢႆႉ မၼ်းဢမ်ႇပေႉလီၼႃႇ၊ မၼ်းၶႂ်ႈႁဵတ်းၸိူင်ႉႁဵတ်းဢႃႈ မၼ်းဢမ်ႇၸၢင်ႈႁဵတ်းႁႂ်ႈႁဝ်းလႆႈ။ ၵွပ်ႈပိူဝ်ႈလွင်ႈႁၢႆႉ မၼ်းဢမ်ႇပေႉလွင်ႈလီလူး၊ လွင်ႈထီႇ မၼ်းဢမ်ႇပေႉလွင်ႈပၼ်ၼႃႇ၊ မၼ်းဢမ်ႇပၼ်ႁဝ်းၵေႃႈ ႁဝ်းပၼ်မၼ်းယူႇတိၵ်းတိၵ်းၼႃႇ၊ ႁဝ်းပၼ်လွင်ႈလီၵူၺ်းၼႃႇ၊ မၼ်းသမ်ႉဢဝ်လွင်ႈႁၢႆႉမႃးပၼ်ႁဝ်းၵေႃႈ မၼ်းဢမ်ႇတိူဝ်ႉလႆႈၼင်ႇၵဝ်ႇ။ ႁဝ်းဝႃႈလွင်ႈတၢင်းမဵတ်ႉတႃႇ လွင်ႈတၢင်းဢၼ်ႁဝ်းသူင်ႇၼၼ်ႉ တီႈပွင်ႇမၼ်းၼႆႉ မၼ်းပဵၼ်ၸိူင်ႉၼႆၵႃႈ ႁဝ်းဝႃႈ။ ၵွပ်ႈပိူဝ်ႈၼၼ် ဢၼ်ၼႆႉ ၽီၶဝ်လႆႈယွၼ်းၶႂၢင်ႉဝႆႉ ယူႇလၢႆလႄႈ။ ပေႃးႁဝ်းႁဵတ်းၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ ႁဵတ်းၵၢၼ်ၵုသူဝ်ႇတၢင်းလီလႄႈသင် ၵူၺ်းၵႃႈ ၵၢၼ်ဢၼ်မျၢတ်ႈလိူဝ်မျၢတ်ႈၼၼ်ႉၼႆႉ ဢၼ်ႁဝ်းလႆႈမႃးႁဵတ်းၵၢၼ်တြႃးၼႆႉ ဢၼ်ႁဝ်းသူင်ႇပၼ်ၼႃႇ ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈၵေႃႈ ပႃးၸွမ်းၶဝ်ၼင်ႇၵဝ်ႇ။ မၢင်ပွၵ်ႈ ႁဝ်းဢမ်ႇလႆႈႁွင်ႉၸိုဝ်ႈႁွင်ႉသဵင်ၵေႃႈ ပေႃးၶိုၼ်ႈၸိုဝ်ႈဝႃႈ ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈၼႆႉၵေႃႈ ပႃးၶဝ်၊ သတ်ႉတဝႃႇၼႆႉၵေႃႈ ပႃးၶဝ်ၼင်ႇၵဝ်ႇ။ ယူႇလၢႆလႄႈ ၵၢၼ်ဢၼ်ႁဝ်းတေသူင်ႇမဵတ်ႉတႃႇၼၼ်ႉၼႆႉၵေႃႈ ႁဝ်းယႃႇပေသူင်ႇဢွၼ်တၢင်းတိူဝ်ႉ၊ ႁဝ်းဢမ်ႇပႆႇႁဵတ်းသင်ၵေႃႈ ႁဝ်းဢမ်ႇမီးသင်ပၼ်တိူဝ်ႉလူး။ ပေႃးႁဝ်းႁဵတ်းယဝ်ႉ ႁဝ်းၵွႆႈသူင်ႇလႆႈ။ ၼႃႇ မိူၼ်ၼင်ႇ ဢၼ်ႁဝ်းလႆႈမႃးလူႇၶဝ်ႈသွမ်းၽၵ်းသွမ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ၶဝ်ဢမ်ႇပႆႇပူၼ်ႉတူဝ်ၼၼ်ႉၼႆႉၵေႃႈ ပေႃးလႆႈလူႇယိူင်းဢၢၼ်းထိုင်ၶဝ်ယဝ်ႉၼႆႉၵေႃႈ ပေႃးၶဝ်ႁူႉၸၵ်းသႃႇထုဢဝ်ၼႆႉၵေႃႈ လႆႈၵိၼ်လႆႈဝႃႈလႆႈၼုင်ႈမႃး။ ပေႃးသၢင်ႇထုၵ်ႇမႃးၼႆႉ ပေႃးထိုင်ၶိင်ႇၶႃႈၶၢဝ်းယၢမ်းမႃး မၼ်းတဵမ်မႃးယဝ်ႉၼႆႉၵေႃႈ ၶဝ်ၵေႃႈၵႂႃႇၵိူတ်ႇၼၼ်ႉ။ ဢၼ်ၼႆႉၵေႃႈ မၼ်းမီးၸိူင်ႉၼၼ်ဝႆႉယူႇလၢႆလႄႈ ၸိုင်ႈတုင်း မၢင်မဵဝ်း တီႈၽြႃးပဵၼ်ၸဝ်ႈႁဝ်း ပိၺ်ႇၺႃႇဝႆႉၼၼ်ႉလႄႈ ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ပေႃးတေလႆႈၵတ်းယဵၼ် ပေႃးတေလႆႈပူၼ်ႉလွင်ႈတၢင်းတုၵ်ႉၶ ထိုင်တီႈထိုင်မၵ်ႉတြႃး ၽူဝ်ႇတြႃး သေတႃႉၼႆၵေႃႈ ပူၼ်ႉတီႈဢၼ်မၼ်းယၢပ်ႇၽိုတ်ႇၼၼ်ႉ ၸွင်ႇတေမီးလွင်ႈတၢင်းတီႈဢၼ်သူင်ႇမဵတ်ႉတႃႇ မၼ်းမီးလၢႆတွၼ်ႈလၢႆဢၼ်ၼႃႇ။ မၢင်တွၼ်ႈႁႂ်ႈ မိူဝ်းၼွၼ်းထိူၼ်ႇၼွၼ်းပႃႇလႄႈ ၵွပ်ႈပိူဝ်ႈၽုင်းၸဝ်ႈသင်ႇၶႃႇရႁၢၼ်းၼႆႉ မၼ်းႁႅင်းၼႃႇၼႆလႄႈ ၽီပႂ်ႉတူၼ်ႈမႆႉတူၼ်ႈတွၵ်ႇ မၼ်းဢမ်ႇႁတ်းယူႇသုင်ဢႃႈ လူင်းမႃးသဵင်ႈသဵင်ႈ ထၢင်ႇဝႃႈတေပၢႆႈၵေႃႈဢမ်ႇပၢႆႈ ပၢႆႈမိူဝ်ႈလႂ်ၵေႃႈဢမ်ႇပၢႆႈ လႄႈမႃးပျႃးႁၢင်ႈႁၢင်ႈၼႆႉ ဢမ်ႇၸၢင်ႈပဵၼ်ၸႂ်ၼိမ်ၼႆႉ ဢမ်ႇၸၢင်ႈႁဵတ်းၵၢၼ်တြႃးလီလီ ပွၵ်ႈၶိုၼ်းမႃးႁႃၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၸင်ႇတေဢဝ်မဵတ်ႉတႃႇသုၵ်ႈၼၼ်ႉၼႃႇ ပၼ်ၶဝ် ပေႃးတေၵႂႃႇ ၸၢင်ႈတိုဝ်းၵမ်တြႃးတီႈလႂ်ၼႆၵေႃႈ ႁႂ်ႈလႆႈလွတ်ႈမဵတ်ႉတႃႇသုၵ်ႈ၊ ပေႃးႁဵတ်းၵၢၼ်တြႃးၵေႃႈ ႁႂ်ႈလွတ်ႈမဵတ်ႉတႃႇသုၵ်ႈပၼ် ၶဝ်ၸင်ႇတေလႆႈႁပ်ႉ ၶဝ်ၸင်ႇတေႁူမ်ၸူမ်း။ ၶုၼ်ၽီသီႇၸဝ်ႈၼၼ်ႉၵေႃႈ ၶဝ်ၵေႃႈသမ်ႉမႃးလဝ်ႈလၢတ်ႈၼႄၼင်ႇၵဝ်ႇ။ ပေႃးၸဝ်ႈႁဝ်း တေၵႂႃႇယူႇထိူၼ်ႇပႃႇလိုၵ်ႉၸိူဝ်းၼႆႉ မၢင်ပွၵ်ႈမီးငူး မၢင်ပွၵ်ႈမီးၽီလူးၽီယၵ်ႉ မၢင်ပွၵ်ႈမီးၽီပႂ်ႉတူၼ်ႈမႆႉတူၼ်ႈတွၵ်ႇ ဢၼ်တိုၵ်ႉပဵၼ်မိတ်ႉသႃႇတိတ်ႉထိယူႇၼၼ်ႉ ၶဝ်ၵေႃႈၶႂ်ႈလႆႈၵုသူဝ်ႇ။ ယွၼ်ႉပိူဝ်ႈၼၼ်လႄႈ ႁႂ်ႈတုင်ႇၸိုဝ်ႈၶႃႈၶဝ်သေၵမ်းၼႆ။ ပေႃးတုင်ႇၸိုဝ်ႈၶႃႈၶဝ်ၵေႃႈ ၶဝ်ၵေႃႈတေဢမ်ႇႁတ်းႁဵတ်းယဝ်ႉ။ ၵွပ်ႈပိူဝ်ႈၶုၼ်ၽီသီႇၸဝ်ႈၼႆႉ ပဵၼ်ၸဝ်ႈၶဝ်ၼႃႇ၊ ၸဝ်ႈၵလူၼ်ႇၶဝ် ၶုၼ်ၽီဢၼ်ၸဝ်ႈၵလူၼ်ႇ ၶုၼ်ၽီၸဝ်ႈၼၵႃး ၶုၼ်ၽီၸဝ်ႈယၵ်ႉ ၶုၼ်ၽီတေႇဝတႃႇ ယူႇၸွမ်းႁူၺ်ႈၸွမ်းလွႆ ယူႇၸွမ်းတူၼ်ႈမႆႉတူၼ်ႈတွၵ်ႇၼၼ်ႉ ပေႃးတုင်ႇၸိုဝ်ႈၶဝ်ဢဝ်ၼႆၵေႃႈ ၶဝ်ဢမ်ႇႁတ်းႁဵတ်း မႃးယွၵ်ႇမႃးပျႃးၼႄဝႃႈ ၼွၼ်းၵေႃႈလႆႈၼွၼ်းၵတ်းယဵၼ် ႁဵတ်းတြႃးၵေႃႈ ထၢင်ႇႁၢင်ႈလႆႈႁဵတ်း ၸႂ်ၼိမ်လီၼၼ်ႉ။ ဢၼ်ၼႆႉ မၼ်းမီးလွင်ႈတၢင်းမၼ်းၸိူင်ႉၼၼ် လွင်ႈတၢင်းသူင်ႇမဵတ်ႉတႃႇၵေႃႈ ၼႆႉ ၵွပ်ႈပိူဝ်ႈၼၼ် ဢၼ်ႁဝ်းပွၵ်ႈၶိုၼ်းမိူဝ်း မိူဝ်ႈၸဝ်ႉၶိုၼ်း ၵၢၼ်ဢၼ်ႁဝ်းတေသူင်ႇမဵတ်ႉတႃႇပၼ်ပေႃႈပၼ်မႄႈႁဝ်းၸိူင်ႉၼၼ်ၵေႃႈ မိူၼ်ၼၼ်ၼႃႇ။ ပေႃးႁဝ်းတီႈၽိုၼ်ႉ တီႈၽိုၼ်ႉ တီႈၽိုၼ်ႉမႃး ၶႂ်ႈၼိုင် ၶႂ်ႈၼိုင်မႃး ၶႂ်ႈၶၢႆႉ ၶႂ်ႈၶၢႆႉမႃးၼႆၵေႃႈ ဢူတ်းဢဝ် ၵိုင်ႉၵၢင်ႉၽိုၼ်ႉၵမ်းလဵဝ်။ မဵတ်ႉတႃႇႁဝ်းမၼ်းထိုင်ဢႃႈ။ ပေႃးပဵၼ်ၼၼ်မႃးၼႆ ႁဝ်းယိူၼ်ႉဢူတ်းဢဝ် ၵုသူဝ်ႇတၢင်းလီ တီႈဢၼ်ၵဝ်လႆႈၸၢင်ႈတိုဝ်းၵမ် တီႈဢၼ်ၵဝ်လႆႈယိူၼ်ႉဢဝ်ဢသၢၵ်ႈသၢႆၸႂ်ၵဝ်ယူႇၼႆႉ မၼ်းမျၢတ်ႈၼႃႇလူး။ ဢၼ်ၵဝ်ဢဝ်ဢသၢၵ်ႈသၢႆၸႂ် ၶၼ်ႇထႃႇႁႃႈပိူင်ၼၼ်ႉ ယုၵ်ႉလူႇပၼ်ၽြႃးတြႃးသင်ႇၶႃႇယဝ်ႉ ၵဝ်တေဢမ်ႇဢဝ်ပွၵ်ႈၶိုၼ်းယဝ်ႉ ဢမ်ႇၽိုၼ်ႉၼိုင်ယဝ်ႉ။ တၢင်းလီဢၼ်ၼႆႉၼႆႉ ႁႂ်ႈပေႃႈႁဝ်းလႆႈႁပ်ႉႁေၵမ်း ႁႂ်ႈမႄႈႁဝ်းလႆႈႁပ်ႉႁေၵမ်း ႁႂ်ႈပီႈႁဝ်းၼွင်ႉႁဝ်း ၽူဝ်ႁဝ်းမေးႁဝ်း လုၵ်ႈႁဝ်းလၢၼ်ႁဝ်း ၵူႈၵေႃႉ ၼႃႇ ဢၼ်ၼႃႇ ၵူၼ်းႁဝ်းႁူႉၸၵ်းႁိမ်းႁွမ်းႁဝ်း တင်းမူတ်းတင်းသဵင်ႈၼၼ်ႉ လွင်ႈဢၼ်မိုတ်ႈၵူၺ်းႁဝ်း လွင်ႈလုၵ်ႈၼွင်ႉတပႄးႁဝ်းၸိူဝ်းၼႆႉ လွင်ႈဢူၺ်းၵေႃႉဢူၺ်းသဵဝ်ႇႁဝ်းၸိူဝ်းၼႆႉ ဢၼ်ႁဝ်းတွင်းလႆႈႁူႉလႆႈၼႆႉ သူင်ႇသဵင်ႈသဵင်ႈဢႃႈ။ ပေႃးပဵၼ်ၼၼ်ၵေႃႈ မၼ်းတေၽၢၼ်ႇၵႂႃႇ လွင်ႈတၢင်းဢၼ်ႁဝ်းၶႂ်ႈၽိုၼ်ႉၶႂ်ႈၼိုင်ၼၼ်ႉ။ ဢၼ်ၼႆႉၵေႃႈ ႁဝ်းသူင်ႇမဵတ်ႉတႃႇပၼ်ၶဝ်ၼႆၵေႃႈ မၼ်းၸၢင်ႈဝႃႈၼႃႇၼေႃႈ၊ မဵဝ်းၵူၼ်းယူႇၸွမ်းၵၼ်ၼႆႉ မဵဝ်းၵူၼ်းႁူႉၸၵ်းၵၼ်ၼႆႉ မီးၵူၼ်းလီၵူၼ်းႁၢႆႉ လေႃးလႄးသူၼ်သၢၼ်ၵၼ်ၼေႃႈ။ မၢင်ၵေႃႉၵေႃႈ ပိူၼ်ႈယွင်ႈယေႃးႁဝ်း၊ မၢင်ၵေႃႉၵေႃႈ ပိူၼ်ႈသႄႉၼႄးႁဝ်း၊ မၢင်ၵေႃႉၵေႃႈ ပိူၼ်ႈၼႃႇလူဝ်ႇႁဝ်း မၼ်းၵေႃႈမီးၼႃႇ။ ၸိူင်ႉၼႆ မၼ်းလေႃးလႄးသူၼ်သၢၼ်ၵၼ်ၼႃႇ။ မၢင်ပွၵ်ႈ ပေႃးႁဝ်းတေႁဵတ်းၵၢၼ်တြႃး ၼိုင်ႈပွၵ်ႈ ၼိုင်ႈပွၵ်ႈၼႆၼႆႉ မၼ်းမီးဢၼ်မႃးႁႄႉႁပ်ႉတပ်ႉဝႆႉ တိၵ်းတိၵ်းဢႃႈ။ ၶႂ်ႈႁဝ်းပူၼ်ႉ ၶႂ်ႈႁဝ်းၶၢမ်ႈပူၼ်ႉၵႂႃႇလႆႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ် ဢဝ်လွင်ႈတၢင်းမဵတ်ႉတႃႇလႄႈ ပၼ်တိၵ်းတိၵ်းၵၼ်ၼႃႇ။ မၼ်းႁၢႆႉၵေႃႈႁၢႆႉ ႁဝ်းလူဝ်ႇလီတိၵ်းတိၵ်းၵူၺ်း။ မၼ်းပၼ်ၵေႃႈ ႁဝ်းလူဝ်ႇပၼ်မၼ်းတိၵ်းတိၵ်းၵၼ်ၼႃႇ။ မၼ်းထီႇၵေႃႈ မၼ်းပေႉပၼ်ၼႃႇ၊ ပၼ်ၵႂႃႇပၼ်မႃး ၵေႃႈၵႃႈလႆႈၸိုင်ႈယူႇၼင်ႇၵဝ်ႇ၊ ၵေႃႈၵႃႈလႆႈၸူၵ်းၼင်ႇၵဝ်ႇ။ မၼ်းၶႂ်ႈငေႃးၵေႃႈငေႃး ႁဝ်းလူဝ်ႇသိုဝ်ႈၸွမ်းမၼ်းတိၵ်းတိၵ်းဢႃႈ။ မၼ်းၶႂ်ႈႁၢႆႉၵေႃႈႁၢႆႉ ႁဝ်းလူဝ်ႇလီၸွမ်းမၼ်းတိၵ်းတိၵ်းဢႃႈ။ ႁၢႆႉမၼ်းပေႉလီ ငေႃးမၼ်းပေႉသိုဝ်ႈ။ ထီႇၼႆႉ မၼ်းပဵၼ်ႁဝ်းပၼ် ၼႆႉမၼ်းပဵၼ်လၢႆးတႃႇတေႁဵတ်းႁႂ်ႈႁဝ်းမေႃဝႆႉဝၢင်းၸႂ်လႄႈ ႁဵတ်းႁႂ်ႈႁဝ်းသိုပ်ႇၵၢၼ်တြႃးၵႂႃႇၼႆၵေႃႈ မၼ်းတေၵႂႃႇလႆႈလူမ်လူမ်ငၢႆႈငၢႆႈ။ သဵၼ်ႈတၢင်းဢၼ်တီႈမၼ်းပဵၼ်သဵၼ်ႈၼၢမ်သဵၼ်ႈသင်ၵေႃႈ ႁဝ်းတေၵႂႃႇလႆႈငၢႆႈငၢႆႈ မၼ်းတေပဵၼ်ဢၼ်ယၢပ်ႇၽိုတ်ႇသေဢိတ်းၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်လၢႆးဢၼ်ၼိုင်ႈ ဢၼ်ႁဝ်းထုၵ်ႇလီဢဝ်မႃးၸႂ်ႉၼင်ႇၵဝ်ႇ။ ပေႃးႁဝ်းႁဵတ်းလႆႈလႃးလႃးၼႆၵေႃႈ ႁဝ်းၵေႃႈဢဝ်လွၵ်းလၢႆးၵူႈၸိူဝ်ႉၵူႈလွင်ႈၼၼ်ႉၼႃႇၼေႃႈ။ ပေႃးဝႃႈမၼ်းၵႂႃႇငၢႆႈငၢႆႈလူမ်လူမ်ယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းဝၢင်းၼႆ။ မိူဝ်ႈမၼ်းၶႂ်ႈမႃးယႃႉမႃးၵဝ်းႁဝ်းၼႆႉၵေႃႈ ႁဵတ်းၸိူင်ႉၼႆ မၼ်းၵေႃႈၽၢၼ်ၵႂႃႇ၊ ႁဵတ်းၸိူင်ႉၼႆၵေႃႈၽၢၼ်ၵႂႃႇ။ မၼ်းၵတ်းယဵၼ်ၼႃႇ မၼ်းလီၼႃႇ၊ ၸႂ်ႁဝ်းၵေႃႈ ၸိုၼ်ႈပွတ်ႇၶၢဝ်သႂ်မႃး၊ ၼမ်ႉၵေႃႈၼိမ် ၸႂ်ၵေႃႈၼိမ်၊ တူဝ်ၵေႃႈသႂ် ၼမ်ႉၵေႃႈသႂ် တူဝ်ၵေႃႈၼိမ် ၸႂ်ၵေႃႈၼိမ်။ ပေႃးႁဝ်းၵႆႉႁဵတ်းၸိူင်ႉၼၼ် တႄႉဝႃႈ မၼ်းပိုၼ်ၽႄႈမဵတ်ႉတႃႇၼႆႉ မၼ်းၵႂၢင်ႈ မၼ်းယႂ်ႇ မၼ်းၵတ်း မၼ်းယဵၼ်ၼႃႇ။ တွၼ်ႈၼၼ်ႉ မိူဝ်ႈၵူႈပွၵ်ႈၼႆႉ ၵွပ်ႈပိူဝ်ႈသင်ၼႆ ၶဝ်ၽူဝ်မေးၶဝ်ပဵၼ်သထေး၊ ၵူၺ်းၵႃႈ မေးၼႆႉသမ်ႉ ပႃးဝႃႇသၼႃႇႁဵတ်းၵၢၼ်တြႃး၊ ပႃးဝႃႇသၼႃႇႁဵတ်းဝေႇယႃႇဝိတ်ႉၸ။ မႃးပွၵ်ႈလႂ် ပွၵ်ႈလႂ်ၵေႃႈ မႃးႁဵတ်းဝေႇယႃႇဝိတ်ႉၸတိၵ်းတိၵ်းဢႃႈ၊ မႃးႁဵတ်းၶဝ်ႈသွမ်းၽၵ်းသွမ်းတိၵ်းတိၵ်းဢႃႈ။ မိူၼ်တၵႃႇႁဝ်းၶဝ် မႃးႁဵတ်းၼႆႉၼႃႇ၊ မႃးႁဵတ်းၶဝ်ႈသွမ်းၽၵ်းသွမ်းၼႆႉၼႃႇ၊ မႃးႁဵတ်းလူႇ လဵင်ႉလူႇလုမ်းလႃး ၸဝ်ႈသင်ႇၶႃႇရႁၢၼ်းလႄႈ ယေႃးၵီႇယိင်းၸၢႆးၶဝ်ၼၼ်ႉၼႃႇ။ ဢေႃႈ ႁၼ်ပိူၼ်ႈႁဵတ်းၵၢၼ်တြႃးၼႆႉ ပေႉၶွႆပိူၼ်ႈၼႆဝႃႇ။ လူႇတႄႉၵေႃႈ ပေႃႈၽူဝ်တႄႉၵေႃႈ ဢမ်ႇဝႃႈသင်ၼင်ႇၵဝ်ႇ၊ ပၼ်ႁႅင်းယူႇ ၶႂ်ႈလူႇၵေႃႈလူႇ။ ၵူၺ်းၵႃႈ မၼ်းပေႃးပၼ်ႁႅင်းၵဝ်လူႇယဝ်ႉ မၼ်းၵေႃႈဢမ်ႇဝႃႈသင်၊ မၼ်းၵေႃႈႁူမ်ၸူမ်းၸွမ်းၵဝ်ယူႇ။ ၵူၺ်းၵႃႈ ပေႃးၵဝ်တေၵႂႃႇဢဝ်သိၼ် တေၵႂႃႇႁဵတ်းၵၢၼ်တြႃးၼႆၸိုင် ၵမ်းၵူဝ်ၽူဝ်ၵေႃႈ ၸႂ်လမ် ၵဝ်ဢုပ်ႇလီလီ ၵဝ်တေႁဵတ်းၸိူင်ႉႁိုဝ်လႄႈ ႁႂ်ႈမၼ်းၸႂ်ပေႃးလီၼႆ။ ပေႃးပဵၼ်ၼၼ်မႃးၼႆ မၼ်းၸင်ႇတေၵႂႃႇႁႃမႄႈမွၵ်ႇယႃႈၵေႃႉၼိုင်ႈ ဢၼ်ႁၢင်ႈလီ ႁွင်ႉဝႃႈ ၼၢင်းဢမႃႇပႃႇလီႇၼၼ်ႉ ၸၢင်ႈမၼ်းမႃး တႃႇတေမႃးလဵင်ႉလူလုမ်းလႃးၽူဝ်မၼ်းၼၼ်ႉ ၼႂ်းၶၢဝ်းတၢင်းတီႈမၼ်းတေႁဵတ်းၵၢၼ်တြႃးၼႆႉ 9 ဝၼ်း 10 ဝၼ်းၼႆႉ မၼ်းၵေႃႈဢဝ်ငိုၼ်းၵႂႃႇၸၢင်ႈမၼ်းၼႆႉၵေႃႈ ဢုပ်ႇၵပ်းၽူဝ်မၼ်းၵေႃႈ မိူဝ်ႈလဵဝ်တႄႉ ႁဝ်းတေယွၼ်းၶႂၢင်ႉသူ ႁဝ်းၶႂ်ႈၵႂႃႇၼွၼ်းဝတ်ႉ ၶႂ်ႈၵႂႃႇဢဝ်သိၼ် ၶႂ်ႈၵႂႃႇႁဵတ်းၵၢၼ်တြႃး ယဝ်ႉၵေႃႈ ႁဝ်းတေၸၢင်ႈၼၢင်းဢမႃႇပႃႇလီႇ မႄႈမွၵ်ႇယႃႈၼႆႉ မႃးလုမ်းလႃးသူ သူၸင်ႇတေၽွမ်ႉ။ လႆႈဢႃႈ ၸိူင်ႉၼၼ်တႄႉ ဢမ်ႇပဵၼ်သင်။ မၼ်းပဵၼ်မဵဝ်းၶွင်မၵ်ႉၶွင်ၸိူဝ်ႉၵူၼ်းၸၢႆးႁဝ်းၼႃႇၼေႃႈ၊ ၵေႃႈလၢတ်ႈဝႃႈလႆႈဝႆႉလူး။ ၵေႃႈၼႆ ပေႃးပဵၼ်ၼၼ်မႃးၼႆ မၼ်းၵေႃႈၸူမ်းၸူမ်းငူမ်ငူမ်ၼႆလႄႈ မၼ်းၵေႃႈၵႂႃႇႁဵတ်းဝေႇယႃႇဝိတ်ႉၸၵေႃႈလႆႈႁဵတ်း ၼႃႇ၊ ယဝ်ႉၵေႃႈလႆႈၵမ်သိၼ်ၵမ်ထမ်း လႆႈၸၢင်ႈထိုဝ်ၵမ်တြႃးတႄႉတႄႉ။ ပေႃးပဵၼ်ၼၼ်မႃးၼႆ မၼ်းႁိုင်ဢဝ်လူး မၼ်းလႆႈၺႃးၵၼ်ၼႆ လၢႆဝၼ်းၼၼ်ႉၼႃႇ ၽူဝ်ၵေႃႈ ဢွၼ်ဢဝ် ဢၼ်မေးႁပ်ႉၸၢင်ႈမၼ်းၼႆႉ ၶဝ်ႈမႃးၼႂ်းၵျွင်းထမ်ႇမယုင်ႇ မႃးတူၺ်းဢၼ်လႆႈလူႇလႆႈတၢၼ်း မၼ်းၵေႃႈသမ်ႉဝႃႈ ၵဝ်တူၺ်းမၼ်းလူး မၼ်းတေပဵၼ်ႁိုဝ်ၼႆ ၼၢႆးၼႆႉ မၼ်းၵႂႃႇတီႈဝတ်ႉၼႆႉ မၼ်းၵႂႃႇယူႇႁိူၼ်း တွၼ်ႈႁႅင်းယူႇပွၵ်ႈ မီးလုၵ်ႈၸၢင်ႈလူင် ပေႃးၵႂႃႇတူၺ်းၼႆႉ မၼ်းၵေႃႈၵုမ်ႇၵႂႃႇႁဵတ်းဝေႇယႃႇဝိတ်ႉၸၼႆႉ ဢူဝ်ႈ ပေႃးယုင်ႈပေႃးယၢင်ႈၼၼ်ႉၼႃႇ ႁဵတ်းၵေႃႈႁဵတ်း သိၼ်ၵေႃႈဢဝ်ၼႃႇ ပေႃးမီးၶၢဝ်းယၢမ်းဢဝ်သိၼ်ၵေႃႈဢဝ်သိၼ် မီးၶၢဝ်းယၢမ်းႁဵတ်းၵၢၼ်တြႃးၵေႃႈႁဵတ်းၼၼ်ႉၼႃႇ ထွမ်ႇတြႃးၼၼ်ႉ။ ပေႃးပဵၼ်ၼၼ်မႃး ၶဝ်သမ်ႉၸၢႆႉတႃႁႃၵၼ်ဝႃႈ သမ်ႉယိမ်ႉသႂ်ႇၵၼ်ဝႃႈ။ မေးမၼ်းသမ်ႉယိမ်ႉမႃး ဢေႃႈ ၵတ်ႉၵႃႇလႄႈ ၽူဝ်ၵဝ်ၼႆႉၵေႃႈ မီးၵုင်ႇၵျေးၸူးတေႃႇၵဝ် ၵဝ်ပေႃးလႆႈမႃးႁဵတ်းၵၢၼ်တၢင်းလီၼႆႉၵေႃႈ မၼ်းယုမ်ႉ လွင်ႈတၢင်းလီ လွင်ႈတၢင်းမဵတ်ႉတႃႇၼၼ်ႉ။ ၵေႃႈၼႆ ၵေႃႉၽူဝ်သမ်ႉယုမ်ႉသႂ်ႇမၼ်းၼႆႉ ၼႂ်းၸႂ်မၼ်းၼႆႉ ဝူၼ်ႉၸိူဝ်း မိူဝ်ႈၵေႃႈယူႇႁိူၼ်းၵေႃႈ ပေႃးပျေႃႇပေႃးမူၼ်ႈယဝ်ႉ သမ်ႉမႃးယူႇတီႈဝတ်ႉတီႈဝႃးၼႆႉ တူၺ်းလုၵ်ႈႁၢင်ႈၵေႃႈ ဢမ်ႇလႆႈႁဵတ်း ပႄႉလီၶႂ်ႈၶူဝ်ၼႃႇ ပေႃးဢမ်ႇလီတူၺ်းလီလူသေဢိတ်းဢႃႈ ၶၢမ်ႇယၢပ်ႇၶၢမ်ႇသင်ၼႆ မႃးႁဵတ်းဝေႇယႃႇဝိတ်ႉၸ မႃးဢဝ်သိၼ်ၼႆႉ ၼွၼ်းၵေႃႈဢမ်ႇလႆႈၼွၼ်းလီ ယူႇၵေႃႈဢမ်ႇလႆႈယူႇလီ ၵိၼ်ၵေႃႈဢမ်ႇလႆႈၵိၼ်လီ မၼ်းသမ်ႉယိမ်ႉၼႆၸိူင်ႉၼၼ်ၼႆ ဝူၼ်ႉၸိူင်ႉၼၼ်ဝႃႈ။ ၵေႃႈၼႆ ဢၼ်ပဵၼ်မႄႈမွၵ်ႇယႃႈၼႆႉ သမ်ႉႁၼ်ၸိူင်ႉၼၼ် ၸႂ်လမ်ဝႃႈ။ မၼ်းထၢင်ႇဝႃႈပဵၼ်ၽူဝ်မၼ်းၼႃႇၼေႃႈ ၶွင်မႃးယူႇၸွမ်းပိူၼ်ႈလၢႆဝၼ်း ၵႅၼ်ႇတိုဝ်းမွၼ်ႇၼႃႇ ဝႃႈမၼ်းပဵၼ်ၵူၼ်းႁပ်ႉၸၢင်ႈ။ ၵွပ်ႈပိူဝ်ႈမိူဝ်ႈၵူႈပွၵ်ႈၼႆႉ ပိူၼ်ႈဝႆႉၵႃႈဝႆႉၶၼ်ၼင်ႇၵဝ်ႇ မႄႈမွၵ်ႇယႃႈၼႆႉ မၼ်းဢမ်ႇၸႂ်ႈဝႃႈ ဢသၢင်ႈတႅမ်ႇၼင်ႇၵဝ်ႇ ဢသၢင်ႈသုင်ၼင်ႇၵဝ်ႇ ပဵၼ်ၶုၼ်ႁေႃၶမ်းၵူၺ်းၵူၺ်း ပဵၼ်သထေးၵူၺ်းၵူၺ်း ပိူၼ်ႈမႃး ၵွပ်ႈပိူဝ်ႈၼၼ်ၼႃႇ မၼ်းၵေႃႈၸႂ်လမ်မႆႈလႄႈ ဢဝ်ၼမ်ႉမၼ်းမႆႈမႆႈႁွၼ်ႉႁွၼ်ႉၼၼ်ႉ ၵႂႃႇထွၵ်ႇပၼ်ႁူဝ်ၼၢင်းၼၼ်ႉဝႃႈ။ ပေႃးဝႃႈမၼ်းထွၵ်ႇလူင်းယဝ်ႉၼႆၸိုင် ၼၢင်းၼၼ်ႉၵေႃႈ သမ်ႉဝႆႉၸႂ်မဵတ်ႉတႃႇၼိူဝ်မၼ်းဝႃႈ ဢမ်ႇၸႂ်လမ်ပၼ်မၼ်းသေဢိတ်းဝႃႈ။ ၵတ်ႉၵႃႇမီးမၼ်းၼွၵ်ႈမႃးတုမ်ႉလႃး ၽူဝ်ၶဝ်ၵေႃႈ ပေႃးလႆႈမႃးႁဵတ်းၵၢၼ်တၢင်းလီၼႆႉ ႁႂ်ႈမၼ်းလႆႈၵတ်းယဵၼ်ၼႂ်းၵမ်းၼႆႉ ၼမ်ႉမၼ်းဢၼ်ႁွၼ်ႉဢၼ်လိူတ်ႇၼႆႉ ထွၵ်ႇလူင်းၵႂႃႇၼႆႉ ယဵၼ်ယဵၼ်ၵႂႃႇသဵင်ႈသဵင်ႈဝႃႈ။ ထၢတ်ႈမဵတ်ႉတႃႇၼႆႉ ဢမ်ႇငၢႆႈငၢႆႈ ဢမ်ႇပဵၼ်သင်ဝႃႈ ဢဝ်ပိူၼ်ႈဢၢမ်းဢေႃႈၵႂႃႇသဵင်ႈသဵင်ႈ မၼ်းၵေႃႈ ၶုၵ်းၸႂ်လႆႈမႃး ဢူဝ်ႈ ၵဝ်ၼႆႉပဵၼ်မေးၸၢင်ႈပိူၼ်ႈၵူၺ်းလူးၼႆ သမ်ႉၶိုၼ်းယွၼ်းတွင်ႉပၢၼ်ႇ မၼ်းၼၢင်းၶိုၼ်း။ ၵေႃႈၼႆ မၼ်းၵေႃႈဢမ်ႇပၼ် ပေႃးတေတွင်ႉပၢၼ်ႇ တေပၼ်ယူဝ်းယူဝ်းတႄႉ ဢမ်ႇလႆႈၼႆဝႃႈ။ မၼ်းမီးပုၼ်ႈၽွၼ်း။ ပေႃးဝႃႈၶႂ်ႈႁႂ်ႈဝၢင်းၶႂၢင်ႉၼႆ တေလႆႈၵႂႃႇႁႃပေႃႈႁဝ်း၊ ပေႃႈႁဝ်းသမ်ႉပဵၼ်ၽႂ်လႃႇ၊ ပဵၼ်ၽြႃးပဵၼ်ၸဝ်ႈၼႃႇ။ ၸူၼ်းၵၼ်ၵႂႃႇႁႃၽြႃးပဵၼ်ၸဝ်ႈ၊ ၵႂႃႇႁႂ်ႈၽြႃးပဵၼ်ၸဝ်ႈဝၢင်းၶႂၢင်ႉပၼ်။ ပေႃးၽြႃးပဵၼ်ၸဝ်ႈႁေႃးတြႃးယဝ်ႉၼႆ ၼၢင်းဢမႃႇပလီႇၼၼ်ႉၵေႃႈ တူၵ်းပဵၼ်သေႃးတႃႇပၼ်ႇၵွၼ်ႇ။ မၼ်းပဵၼ်တၢၼ်ႇၼၼ်ႉၼႃႇ။ ထၢတ်ႈမဵတ်ႉတႃႇဢၼ်ဝႃႈၼႆႉ မၼ်းငၢႆႈငၢႆႈၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈ လွင်ႈတၢင်းထၢတ်ႈမဵတ်ႉတႃႇၼႆႉ မၼ်းၵတ်းယဵၼ်ၵႂႃႇတၢၼ်ႇၼၼ်ႉ။ ဢၼ်ၼႆႉၵေႃႈ ႁဝ်းၵေႃႈသမ်ႉလီမီးယူႇၼင်ႇၵဝ်ႇ။ မၢင်ပွၵ်ႈလႄႈ မၼ်းမီးဢုပသၵ်ႉပၼ်ႁႃ လွင်ႈသင်သေၵေႃႈယဝ်ႉယၢပ်ႇ ၵူႈၸိူဝ်ႉၵူႈလွင်ႈ ၵေႃႈဢဝ်လၢႆးၽႂ်လၢႆးမၼ်းၼေႃႈ။ ႁဝ်းတေဢမ်ႇဝႃႈၵႂႃႇၼႂ်းလေႃးၵႃႉၼမ်ပူၼ်ႉဢႃႈ။ တီႈတႄႉၵေႃႈ လေႃးၵႃႉမၼ်းၵေႃႈႁဵတ်းလႆႈ လေႃးၵုတ်ႉတရႃႇၵေႃႈႁဵတ်းလႆႈၼင်ႇၵဝ်ႇ။ လွင်ႈတၢင်းမဵတ်ႉတႃႇၼႆႉလႄႈဝႃႈ မၼ်းပဵၼ်လွၵ်းလၢႆးသမထဢၼ်ၼိုင်ႈၵူၺ်းၼင်ႇၵဝ်ႇ။ မၼ်းတေႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်ၼၼ်ႉၼႃႇ၊ ႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်ၼၼ်ႉၼႃႇ။ ၵွပ်ႈပိူဝ်ႈ ပိူၼ်ႈၸင်ႇတေဝႃႈ မႃးသွၵ်ႈတႄႇဝတ်ႉလႄႈ သွၵ်ႈတႄႇၵျွင်းလႄႈ ပွင်ႇဝႃႈမႃးဢၢပ်ႇၼမ်ႉ ဢၢပ်ႇၼမ်ႉဢၼ်ၵူၵ်ႇဢၼ်ၵူဝ်ႈ။ ၵွပ်ႈပိူဝ်ႈႁဝ်းယူႇႁိူၼ်းၼႆႉ မၼ်းၵူဝ်ဝႆႉၼေႃႈ။ လွင်ႈဢၼ်ႁဝ်းႁဵတ်းတၢင်းၵႃႉတၢင်းၶၢႆ လွင်ႈဢၼ်ႁဝ်းဢုပ်ႇႁဝ်းလၢတ်ႈႁဝ်းၸႃၼႆႉ ၵႄႇၵေႃႈၼမ် မၼ်းတိုၼ်းၽိတ်းၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းမီးၽုၼ်ႇဝႆႉ ႁဝ်းၵေႃႈမႃးၶိုၼ်းသွၵ်ႈတႄႇ ဢၼ်လႂ်တီႈမၼ်းမီးပဵၼ်မႃးၼႆႉၵေႃႈ ႁဝ်းၵေႃႈသူင်ႇမဵတ်ႉတႃႇ ပၼ်မဵတ်ႉတႃႇပၼ်ၶဝ်ၼမ်ၼမ်။ ဢၼ်ၼႆႉၵေႃႈပဵၼ်လုၵ်ႈၼွင်ႉတပႄးႁဝ်းၸိူဝ်းၼႆႉလႄႈသင်၊ ၵူၼ်းတီႈႁဝ်းႁူႉၸၵ်းလႄႈသင်၊ ၵူၼ်းလုၵ်ႈၶႃႉႁဝ်းတင်းမူတ်းတင်းသဵင်ႈၼၼ်ႉလႄႈသင်၊ ႁႂ်ႈၶဝ်ပေႃးလႆႈႁပ်ႉထၢတ်ႈမဵတ်ႉတႃႇ။ ဢၼ်ႁဝ်းၵေႃႈၼိုင်ႈ ပိူၼ်ႈၵေႃႈလႆႈႁပ်ႉသွင်မႃးၼႆႉ မၼ်းဢမ်ႇၸႂ်ႈဝႃႈမဵတ်ႉတႃႇတီႈႁဝ်းပၼ်ၼႆႉ မၼ်းတေယွမ်း ဢမ်ႇၸႂ်ႈ။ ပၼ်ၼမ်ၵေႃႈသမ်ႉၶိုၼ်းၼမ်ၶႃႈၼၼ်ႉၼႃႇ။ ယႃႇပေဝႃႈ ပေႃးႁဝ်းပၼ်ၼႆႉ ႁဝ်းဢမ်ႇမီးသင်ယဝ်ႉ ဢမ်ႇၸႂ်ႈ။ ယိင်ႈပၼ်ၵေႃႈယိင်ႈၼမ်ဢႃႈ မိူၼ်ၼင်ႇၾႆးၼၼ်ႉၼႃႇ။ ပေႃးမၼ်းလႅမ်ၼိုင်ႈဢႃႈ ပေႃးၵေႃႉၼႆႉမႃးၸုတ်ႇ ၵေႃႉၼႃႈမႃးၸုတ်ႇၵေႃႈ ၼမ်ၶိုၼ်ႈ ၼမ်ၶိုၼ်ႈ ယႂ်ႇၶိုၼ်ႈ ယႂ်ႇၶိုၼ်ႈဢႃႈ။ ဢၼ်ၼိုင်ႈပဵၼ် 10 ဢၼ် 10 ဢၼ်ပဵၼ် 100 ဢၼ် 100 ဢၼ်ပဵၼ် 1000 ဢၼ်ၼႃႇ။ ယႃႇပေထၢင်ႇဝႃႈမၼ်းတေယွမ်း ဢေႃႈ ဢၼ်ၵဝ်ႁဵတ်းၵၢၼ်မိူဝ်ႈလဵဝ်ၼႆႉ ၵဝ်ဢမ်ႇပၼ်ၽႂ် ၵဝ်တေဢဝ်ၵေႃႉလဵဝ်ၵူၺ်း ဢမ်ႇၸႂ်ႈ။ ယိင်ႈႁဝ်းပၼ်ၵေႃႈ ၸႂ်ႁဝ်းသႂ် တူဝ်ႁဝ်းသႂ် တူဝ်ႁဝ်းသဢၢတ်ႇ ၸႂ်ႁဝ်းသဢၢတ်ႇ။ ပေႃးသဢၢတ်ႇမႃးယဝ်ႉၼႆၵေႃႈ တူဝ်ၵေႃႈၼိမ် ၸႂ်ၵေႃႈၼိမ်မႃး။ ပေႃးတူဝ်ၼိမ်ၸႂ်ၼိမ်မႃးယဝ်ႉၼႆၵေႃႈ ဝိပသ်သၼႃႇၼႆႉၵေႃႈ ၵိူတ်ႇၶိုၼ်ႈမႃးၵေႃႈ မၼ်းၵေႃႈတတ်းလႆႈလူမ်လူမ်ငၢႆႈငၢႆႈ။ မိူၼ်ၼင်ႇႁဝ်းယၢင်ႈတၢင်းၵႂႃႇသဵၼ်ႈတၢင်း မိူဝ်ႈမၼ်းတိုၵ်ႉလပ်းသိင်ႇၼႆၵေႃႈ လႃႈလီႈယၢင်ႈၵႂႃႇၵေႃႈ ဢမ်ႇလႆႈၼင်ႇၵဝ်ႇ ပၵ်းၶိတ်း လူမ်လူင်းတူၵ်းႁူၺ်ႈၼင်ႇၵဝ်ႇ။ မၼ်းလူဝ်ႇမီးၾႆးလႄႈ သွင်ႇၵႂႃႇၼၼ်ႉၼႃႇ မၼ်းၸင်ႇတေၵႂႃႇလႆႈ။ မၼ်းလူဝ်ႇႁၼ်တႃၼၼ်ႉၼႃႇ။ ဢၼ်မၼ်းမိုတ်ႈၵေႃႈ ႁိုင်ပေႃးလႅင်းၵႂႃႇၼၼ်ႉၼႃႇ မၼ်းၸင်ႇတေငၢႆႈ။ ဢၼ်ၼႆႉႁဝ်းဝႃႈလၢႆးဢၼ်ၼႆႉ ၵေႃႈႁဵတ်းၸၢမ်းတူၺ်း ဢၼ်ၵေႃႉလႂ်ဢမ်ႇၶၢမ်ႇလႆႈ ဢၼ်ႁဝ်းၵႆႉၽိုၼ်ႉလႆႈသင် ႁိုင်ႁိုင်လႄႈ ႁဝ်းၽိုၼ်ႉသွင်သၢမ်ပွၵ်ႈၼၼ်ႉလႆႈသင်ၼႆၵေႃႈ မၼ်းၵေႃႈဢမ်ႇၽိတ်းၼင်ႇၵဝ်ႇ။ ယႃႇပေၼွႆႉၼိူဝ်ႉၼွႆႉၸႂ်ဢႃႈ။ ဢၼ်ႁဝ်းဝၢင်းႁေႃဝၢင်းႁိူၼ်း ဝၢင်းၵူႈၸိူဝ်ႉၵူႈလွင်ႈမႃးၼၼ်ႉၵေႃႈ မၼ်းၵေႃႈပဵၼ်ၽွၼ်းလီယဝ်ႉဢႃႈ။ ၵူၺ်းၵႃႈ ယႃႇပေၵိုတ်းယူႇၵၼ်ၼၼ်ႉ လူဝ်ႇၶတ်းၸႂ်သိုပ်ႇၵႂႃႇ ႁႂ်ႈမၼ်းပေႃးလႆႈဢလၢင်း ႁႂ်ႈမၼ်းပေႃးလႆႈၼမ်ႉမျၢတ်ႈၶွင် ၼႆႉၵေႃႈပဵၼ်လၢႆးဢၼ်ၼိုင်ႈ ဢၼ်ႁဝ်းထုၵ်ႇလီဢဝ်ၸႂ်ႉတိုဝ်းၵမ်ၵႂႃႇ။ ၵွပ်ႈပိူဝ်ႈၼၼ် ၼႆႁွတ်ႈထိုင်မႃး ၶမ်ႈၶိုၼ်းဝၼ်းထူၼ်ႈၸဵတ်းယဝ်ႉၼႆ ၵမ်းပေႃးယဝ်ႉ မၼ်းတေယၢဝ်းၵႂႃႇ။ ႁွတ်ႈထိုင်ဝၼ်းထူၼ်ႈၸဵတ်းယဝ်ႉၼႆၵေႃႈ ဝၼ်းမိူဝ်ႈၼႆႉၼႆႉ ၽြႃးပဵၼ်ၸဝ်ႈႁေႃးတြႃး မိူဝ်ႈဢၼ်ၶမ်ႈၶိုၼ်းပူၼ်ႉမႃး ႁဝ်းလႆႈႁေႃးဝႆႉ ၵပ်းၵၢႆႇလူၺ်ႈလွင်ႈ ထမ်ႇမသဵတ်ႈၸႃႇ လႄႈ ဢၼတ်ႉတလၵ်ႉၶၼသုတ်ႈၼၼ်ႉ ႁေႃးလေႃးၵၼ်သွင်ဢၼ်။ ယဝ်ႉၵေႃႈ ၸဝ်ႈၵေႃးရၺ်ႇၺ တူၵ်းပဵၼ်ရႁၢၼ်းတႃႇ၊ ၸဝ်ႈဝပႃႉ တူၵ်းပဵၼ်သေႃးတႃႇပၼ်ႇ။ ၵမ်းၼႆႉ ၽြႃးပဵၼ်ၸဝ်ႈ သမ်ႉၶိုၼ်းသိုပ်ႇႁေႃး ၼႂ်းၶမ်ႈၶိုၼ်းဝၼ်းထူၼ်ႈသွင် မိူဝ်ႈလိူၼ် 8 လွင်ႈ 2 ၶမ်ႈ လိူၼ် 9 လွင်ႈ 2 ၶမ်ႈမိူင်း သမ်ႉၶိုၼ်းဢဝ် ဢၼတ်ႉတလၵ်ႉၶၼသုတ်ႈၼၼ်ႉ မႃးႁေႃးၶိုၼ်း။ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ၵမ်းၼႆႉ ႁဝ်းမႃးတွၼ်ႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၼႂ်းတွၼ်ႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼၼ်ႉၼႆၵေႃႈ မိူဝ်ႈႁဝ်းတိုၵ်ႉၼင်ႈယူႇၼၼ်ႉ မိူဝ်ႈမၼ်းပႆႇၸဵပ်း မိူဝ်ႈပႆႇႁၼ်တုၵ်ႉၶ မိူဝ်ႈပႆႇပွင်ႇၸႅင်ႈလႅင်းၸႂ်ၼႂ်း ဢၼတ်ႉတၵေႃႈ ၼႆၼၼ်ႉ ၸႂ်ႁဝ်းၼႆႉ မၼ်းၵႂႃႇ ၸႂ်ၼႆႉၵႂႃႇၵႃႈဝႃႈၵႃႈပဵၼ်ဢႃႈ။ မိူၼ်ႁဝ်းလႆႈယိၼ်းသဵင် တိုင်ႉတိုင်ႉတင်ႉတင်ႉၼႆၵေႃႈ ၵႂႃႇဢဝ်ဢၼ်ၼၼ်ႉ။ သဵင်ၼၼ်ႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ၊ မၼ်းဢမ်ႇမီးသဵင်သင်၊ ပဵၼ်ဢၼတ်ႉတ။ ပေႃးသဵင်မႃးယႃႉႁဝ်းၵေႃႈ လႄႈၵေႃႈ ပိူဝ်ႈမၼ်းၸိမ်ၶဝ်ႈမႃး မိူၼ်ႁဝ်းတိုၵ်ႉႁဵတ်းတြႃးၼၼ်ႉ မၼ်းပဵၼ်သၽႃႇဝၶွင်မၼ်းၼႃႇ မၼ်းၸၢင်ႈဝႃႈ ႁဝ်းၵေႃႈတေလႆႈၽိုၵ်းဝႆႉဢႃႈ။ ၸင်ႇဝႃႈ ႁဝ်းယူႇႁေႃယူႇႁိူၼ်းယူႇ ၶွင်ဝႃႈ မၼ်းပဵၼ်တီႇမူဝ်ႇၶရေႇသီႇ ပူၼ်ႉတီႈၼႃႇၼေႃႈ၊ မၼ်းလွတ်ႈလႅဝ်းၵွၼ်းၶေႃပူၼ်ႉတီႈၼႃႇ၊ မၼ်းပဵၼ်မိူင်းၶၢမ်ႇပွႆႇၼေႃႈ။ ၽႂ်ၶႂ်ႈႁဵတ်းသင်ၵေႃႈႁဵတ်းၼႃႇ၊ တိုင်ႉတၢင်ႉတၢင်ႉ ဢမ်ႇမီးၽႂ်ဝႃႈၼႃႇ။ ၽႂ်မီးငိုၼ်းၵေႃႈႁဵတ်းၵႂႃႇ၊ ၽႂ်မီးၶိူင်ႈမီးသဵင်ၵေႃႈ ပိုတ်ႇတိုင်ႉတလၢင်းႁႂ်ႈယူႇႁိမ်းတိတ်းၵၼ်ၵေႃႈ မၢင်ၵေႃႉတိုၵ်ႉႁၢႆ ပေႃးတေတၢႆၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ႁိူၼ်းၼိုင်ႈၼၼ်ႉ တိုၵ်ႉပဵၼ်ငၢၼ်းသူပ်း ပဵၼ်ငၢၼ်းတၢႆယူႇ၊ ၵူၺ်းၵႃႈ ႁိူၼ်းၼိုင်ႈ တိုၵ်ႉပဵၼ်ပွႆးပဵၼ်လၢမ်း ၵိၼ်ၶႅၵ်ႇတႅင်ႇငၢၼ်းယူႇၼႆႉ မၼ်းပဵၼ်ထုင်းၸၢမ်ႇၸိူင်ႉၼၼ်ၼႃႇ မိူင်းလူင်ၼႆႉ။ ပေႃးႁဝ်းဢမ်ႇၽိုၵ်းဝႆႉၼႆႉ ပေႃးမိူဝ်ႈမၼ်းၸဵပ်းမႃး မိူဝ်ႈမၼ်းၸမ်တၢႆမႃးၼႆႉ ၵမ်းပေႃးသဵင်ၽဵင်းၵၼ်ၼႆႉ ဢူၼ်မႃး ၵမ်းသဵင်ၽဵင်းၵၼ်ၼႃႇ ဢူၼ်မႃးၼႆႉတႄႉ ၸႂ်ႁဝ်းတေပဵၼ်သူသီသုၵ်ႉသၵ်ႉ တေၵႂႃႇႁႃဢပျႅတ်ႈၶဝ်။ ဢလူဝ်း ၵဝ်ၵေႃႈယူႇလီၵေႃႈ သဵင်ပေႉဢူၼ်ပေႉမေႃး တွင်ႈသဵင်တြႃး ႁဝ်းပေႃးဢမ်ႇၶႂ်ႈထွမ်ႇဢဝ်။ မိူဝ်ႈႁဝ်းလိူဝ်ၸႂ်ၼႆႉ တေပဵၼ်ဝႃႈသဵင်ၽဵင်းတိူဝ်ႉ မဵဝ်းၼင်ႈၼႆႉထွမ်ႇၼႃႇၼေႃႈ မၼ်းတေပျေႃႇၼႃႇ။ ပေႃးမၼ်းထွမ်ႇ မၼ်းလူတ်ႇလုၵ်ႉၵႃႈၵွၼ်ႇၼႃႇ မၼ်းၸင်ႇတေပျေႃႇ ထွမ်ႇၽဵင်းၼႆႉၼေႃႈ လူတ်ႇလုၵ်ႉႁွင်ႉလုၵ်ႉၵႃႈၵွၼ်ႇ။ မၼ်းပဵၼ်မဵဝ်းဢၼ်ပျေႃႇလူး။ ၵူၺ်းၵႃႈ ပေႃးတြႃးႁင်းလီလုၵ်ႉၵႃႈ မၼ်းဝႃႈယွင်ႇၼင်ႇၵဝ်ႇ မၼ်းတေလႆႈၼင်ႈၼႆထွမ်ႇတြႃးၼႆႉ။ ၼင်ႈပဵၼ်တီႈထွမ်ႇ ဝိၼ်ႇလင်ထွမ်ႇၵေႃႈဢမ်ႇလႆႈဝႃႈ ၸုၵ်းထွမ်ႇၵေႃႈဢမ်ႇလႆႈဝႃႈ။ ၵူၼ်းႁေႃးၵေႃႈ တေလႆႈယူႇသုင်ဝႃႈ ယူႇတႅမ်ႇၵေႃႈဢမ်ႇလႆႈဝႃႈ ပွင်ႇဝႃႈဢမ်ႇၶဝ်ႇရူပ်ႉ ဢမ်ႇဝႆႉတႃၶၼ်ၼိူဝ်တြႃးၼၼ်ႉ။ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ ၵေႃႈၼႆ မႃးလွင်ႈၸႂ်ၼႆႉ ၸႂ်တီႈမၼ်းပဵၼ်ယူႇၼၼ်ႉ ပေႃးယဝ်ႉဝူၼ်ႉတၢင်းလင် ၵမ်းပေႃးယဝ်ႉဝူၼ်ႉတၢင်းၼႃႈ ၵမ်းပေႃးယဝ်ႉၵေႃႈဢမ်ႇဝူၼ်ႉသင်။ ဢၼ်ၼႆႉ ႁဝ်းတူၺ်းလွင်ႈၸႂ်ဢၼ်ၼႆႉ ၵွပ်ႈပိူဝ်ႈမၼ်းမႃးၼႂ်းဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼေႃႈ။ ႁဝ်းၵေႃႈသမ်ႉၶိုၼ်းဢဝ်လွင်ႈၸႂ်ၼႆႉပဵၼ်လွင်ႈယႂ်ႇ ၵွပ်ႈပိူဝ်ႈတီႈတႄႉမၼ်း ႁဝ်းၵေႃႈၽိုၵ်းၵၼ်ၵူႈဝၼ်းယူႇဢႃႈ။ လွင်ႈတူဝ်လွင်ႈၸႂ်လွင်ႈၸဵပ်းၼၼ်ႉ ႁဝ်းၵေႃႈဝႃႈၵူႈဝၼ်းဢႃႈ။ ၵူၺ်းၵႃႈ ပွၵ်ႈၼႆႉ ႁဝ်းတေတိုတ်ႉမႃးလွင်ႈမၼေႃးဝိၺ်ႇၺၢၼ်ႇ မႃးလွင်ႈၸႂ်ၵွၼ်ႇ။ ၵွပ်ႈပိူဝ်ႈၸႂ်တီႈမၼ်းပဵၼ်ယူႇၼႆႉၼႆႉၵေႃႈ ႁႂ်ႈႁူႉႁၼ်တၢင်းၸွမ်းၸႂ်တီႈမၼ်းပဵၼ်ယူႇ။ ပေႃးယဝ်ႉမၼ်းဝူၼ်ႉတၢင်းလင် ၵေႃႈႁူႉဝႃႈမၼ်းဝူၼ်ႉတၢင်းလင်၊ မၼ်းဝူၼ်ႉတၢင်းၼႃႈၼႆႉၵေႃႈ ႁူႉဝႃႈမၼ်းဝူၼ်ႉတၢင်းၼႃႈ၊ ဢၼ်မၼ်းဝူၼ်ႉသင်လႃးလႃးၼႆႉၵေႃႈ ႁူႉဝႃႈမၼ်းဝူၼ်ႉသင်လႃးလႃး။ တီႈဢၼ်မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႆႉၵေႃႈ ႁူႉဝႃႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ ၸႂ်တီႈမၼ်းဝူၼ်ႉတၢင်းလင်ပူၼ်ႉမႃးၼႆႉ မၼ်းသုတ်းသဵင်ႈယဝ်ႉ မဝ်ၶိုၼ်းလႄႈ ဝူၼ်ႉတီႈလႂ် ဢဝ်သႂ်ႇဢူၵ်းသႂ်ႇၸႂ်တီႈလႂ်။ ဢေႃႈ မၼ်းသုတ်းသဵင်ႈယဝ်ႉလူး ၸႂ်မၼ်းတိုၵ်ႉဝူၼ်ႉယူႇၼႆႉ ဢမ်ႇမီးဢၵျူဝ်းၽွၼ်းလီသင်။ တၢင်းၼႃႈတီႈဢၼ်ယင်းဢမ်ႇပႆႇထိုင်တိူဝ်ႉၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း မိုၼ်းတႃမႃးၵေႃႈ ႁၢႆပႅတ်ႈမူတ်းဢႃႈ။ လွင်ႈမိူဝ်ႈၽုၵ်ႈမိူဝ်ႈႁိုဝ်း ဢၼ်ႁဝ်းဝူၼ်ႉယူႇၼၼ်ႉ ဢၼ်မၼ်းဝူၼ်ႉယူႇသမ်ႉဢမ်ႇႁၼ် ဢၼ်မၼ်းႁၼ်ယူႇသမ်ႉဢမ်ႇဝူၼ်ႉၼႆ မိူၼ်ၵူၼ်းတႃမွတ်ႇ။ တီႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ မၼ်းၶိုၼ်းမႃးႁွတ်ႈၶိုၼ်းတီႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ ဝိၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝိၺ်ႇၺႃႇၼၶၼ်ႇထႃႇ တုၵ်ႉၶ။ မၼ်းၵိုမ်းပဵၼ်တုၵ်ႉၶ ဢမ်ႇဝႃႈလႆႈပဵၼ်ဢၼတ်ႉတ။ ပေႃးဢဝ်လၢႆးငၢႆႈငၢႆႈဝႃႈတႄႉၼႆၵေႃႈ ၸႂ်ၼႆႉဢမ်ႇၸႂ်ႈၵဝ်လူး ဢၼတ်ႉတ။ ၸႂ်ၸဵပ်း ၸႂ်သႅပ်ႇ ၸႂ်မႆႈ ၸႂ်ၵႅၼ်ႇ ၸႂ်တီႈပုတ်းတီႈၶၢတ်ႇယဝ်ႉဢႃႈ၊ ၸႂ်တၢႆပေႃးတေၵိူတ်ႇယဝ်ႉဢႃႈ၊ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်လူး၊ ၶႂ်ႈပဵၼ်ၵေႃႈတိူင်းမၼ်း၊ မၼ်းတေမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်းၵေႃႈ ဢမ်ႇၸႂ်ႈ။ ၵိူတ်ႇမႃးၵေႃႈ လူဝ်ႇတၢႆၼႆ၊ တၢႆၵေႃႈ ပွႆႇမၼ်းတၢႆတီႈၼႆႈလူးၼႆ ဝႆႉၸႂ်တီႈၼႆႈၵမ်း။ လွင်ႈတၢင်းၸႂ်ၼၼ်ႉ တေလႆႈထွတ်ႇထွၼ်ဢွၵ်ႇၸိူင်ႉၼၼ်။ ဢေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ ၵေႃႈဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတၼႆၼၼ်ႉ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ။ ပေႃးပဵၼ်ၼၼ်ၼႆၵေႃႈ ၸဝ်ႈပပ်ႉပၼႆႉ ၶိုၼ်ႈၵမ်းလဵဝ်ဢႃႈ ၵမ်းၼႆႉ။ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ။ ဢဝ်လွင်ႈၸႂ်ပဵၼ်ငဝ်ႈယဝ်ႉလႄႈ ၶိုၼ်ႈၵမ်းလဵဝ်ၵၼ် သၢမ်မၵ်ႉသၢမ်ၽူဝ်ႇ လႆႈဝႆႉယဝ်ႉ ၼိုင်ႈမၵ်ႉၼိုင်ႈၽူဝ်ႇၵေႃႈလူး ပဵၼ်ရႁၼ်းတႃႇဢေႃႈ။ ၵေႃႈၼႆ ၸဝ်ႈၽတ်ႉတိယ တူၵ်းပဵၼ်သေႃးတႃႇပၼ်ႇ ႁူႉလွင်ႈၸႂ် ပွင်ႇလွင်ႈၸႂ် လွင်ႈၶၼ်ႇထႃႇႁႃႈပိူင်ၼႆႉ ႁဝ်းဝႃႈ ၵူၺ်းၵႃႈ ဢၼ်ယမ်ယမ်မၼ်းၼႆႉ မၼ်းမီးပဵၼ်တွၼ်ႈပဵၼ်တွၼ်ႈၼႃႇ။ မၢင်ၵေႃႉပွင်ႇတူဝ် မၢင်ၵေႃႉပွင်ႇၸႂ် မၢင်ၵေႃႉဢမ်ႇပွင်ႇ။ မိူၼ်ၼင်ႇတြႃးမၼ်းမႃးတီႈတူဝ်ၼႆႉ မၼ်းၸဵပ်းဢဝ်ၸွမ်းတူဝ်ၼႆႉ မၼ်းပႆႇတၼ်းထိုင်ၸႂ်တိူဝ်ႉ ၼၼ်ႉၼႃႇ ပွင်ႇဝႃႈ တြႃးမၼ်းမႃးပျႃးတီႈတူဝ် ႁဝ်းၵေႃႈဝၢင်းတူဝ် မႃးၼင်ႈယူႇ တူဝ်ၼႆႉၶၢမ်ႇ ၵူၺ်းၵႃႈ ၸႂ်ၼႆႉ မၼ်းႁပ်ႉလႆႈယၢပ်ႇၼႃႇ မၼ်းငုတ်းငိတ်း မၼ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီၼႆ တြႃးမႃးတီႈၸႂ် လူဝ်ႇၸုၼ်ႉၸႂ်။ ၼၼ်ႉၵေႃႈ ၸဵပ်းၵႂႃႇသဵင်ႈသဵင်ႈ ပိတ်းသၢႆႉၵေႃႈၸဵပ်း ပိတ်းၶႂႃၵေႃႈၸဵပ်း ၵူမ်ႈတၢင်းၼႃႈၵေႃႈၸဵပ်း သၢႆႉတၢင်းလင်ၵေႃႈၸဵပ်း ၼၼ်ႉၼႃႇ တြႃးမၼ်းမႃးတီႈၸဵပ်း။ ၼၼ်ႉၵေႃႈ ၵႂႃႇၸဵပ်းဝႆႉတီႈၵဝ်ႇတီႈလဵဝ် ပေႃးဢမ်ႇၶၢႆႉတီႈၼႆႉ ယိင်ႈလဵၵ်ႉယိင်ႈၸဵပ်း ၼၼ်ႉတြႃးမၼ်းမႃးတီႈသၼ်ႇၺႃႇ။ ၼၼ်ႉၵေႃႈ ပေႃးမႃးတူၺ်းၼႆႉ ႁၢႆပႅတ်ႈ ယၵ်ႉႁႂ်ႈႁၢႆပႅတ်ႈ ယၵ်ႉႁႂ်ႈလူႉပႅတ်ႈ။ ၵူၺ်းၵႃႈ တႃႇတေၽၢၼ်ႇဢၼ်ၼႆႉလႆႈၼႆႉၵေႃႈ မၼ်းတေလႆႈၽၢၼ်ႇသီႇတူဝ်ၼႆႉၵွၼ်ႇ။ မၼ်းယၢမ်ႈဝေႇတၼႃႇလူႉမႃး မၼ်းၸင်ႇတေထူပ်းဢၼ်ၼၼ်ႉ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသမ်ႉ ပေႃးႁဝ်းတူၺ်းၵႂႃႇၵေႃႈ လူႉပႅတ်ႈ ႁၢႆပႅတ်ႈ လူႉပႅတ်ႈ ႁၢႆပႅတ်ႈ။ ဢၼ်ၼၼ်ႉ တြႃးမၼ်းၸႅတ်ႈၼႃႇ။ ၵူၺ်းၵႃႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းဝႃႈၵပ်းၵၢႆႇလွင်ႈၸႂ်လူး။ ပွင်ႇဝႃႈ တြႃးပေႃးမၼ်းမႃးတီႈၸႂ်ၼႆႉၵေႃႈ ႁဝ်းတႅပ်းတတ်းသိၼ်ၸႂ်ဝႃႈ ၸႂ်ၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ၵမ်းၼၼ်ႉၼႆႉ ၸဝ်ႈဝပႃႉၵေႃႈ တူၵ်းပဵၼ်သေႃးတႃႇပၼ်ႇ၊ ၸဝ်ႈမႁႃႇၼၢမ်ႇၵေႃႈ တူၵ်းပဵၼ်လွင်းသေႃးတႃႇပၼ်ႇ၊ ၸဝ်ႈဢသၸီႇၵေႃႈ ပဵၼ်ၵႅမ်လွင်းသေႃးတႃႇပၼ်ႇ။ ၼႆႉ ၽြႃးပဵၼ်ၸဝ်ႈၵေႃႈ ႁုပ်ႈႁူမ်ႇမူတ်းမူတ်းသဵင်ႈသဵင်ႈ၊ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ႁုပ်ႈႁူမ်ႇမူတ်းမူတ်းသဵင်ႈသဵင်ႈယဝ်ႉၼႆ ၸင်ႇဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ။ ၶၼ်ႇထႃႇႁႃႈပိူင်ၼႆႉ ဢမ်ႇမၼ်ႈၵိုမ်း ပဵၼ်ပဵၼ်လူႉလူႉ လႅၵ်ႈလၢႆႈၶၢႆႉၵႂႃႇ။ ၵွပ်ႈပိူဝ်ႈမၼ်းဢမ်ႇမၼ်ႈၵိုမ်း လႅၵ်ႈလၢႆႈၶၢႆႉၵႂႃႇလႄႈ မၼ်းၸင်ႇတေပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ ၵွပ်ႈပိူဝ်ႈၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်သၽႃႇဝၶွင်ဢၼတ်ႉတ။ ရုပ်ႈပဵၼ်ဢၼတ်ႉတ၊ ဝိၺ်ႇၺၢၼ်ႇပဵၼ်ဢၼတ်ႉတ၊ ဝေႇတၼႃႇပဵၼ်ဢၼတ်ႉတ၊ သၺ်ႇၺႃႇပဵၼ်ဢၼတ်ႉတ၊ သင်ႇၶႃႇရပဵၼ်ဢၼတ်ႉတ၊ ၶၼ်ႇထႃႇႁႃႈပိူင်ၼႆႉပဵၼ်ဢၼတ်ႉတ။ ၼႆႉၵေႃႈ ႁုပ်ႈႁူမ်ႇမူတ်းမူတ်းသဵင်ႈသဵင်ႈ ယဝ်ႉၵေႃႈ ထိုင်မႃးမိူဝ်ႈ ၶမ်ႈၶိုၼ်းဝၼ်းထူၼ်ႈသွင်ၼၼ်ႉ ၸဝ်ႈရႁၢၼ်းတႃႇ ၸဝ်ႈၵေႃးတၼ်ႇယ ပဵၼ်ရႁၢၼ်းတႃႇ မိူဝ်ႈလိူၼ်လွင်ႈ 1 ၶမ်ႈ၊ ၸဝ်ႈဝပႃႉ ပဵၼ်ရႁၢၼ်းတႃႇ မိူဝ်ႈလိူၼ်လွင်ႈ 2 ၶမ်ႈ၊ ၸဝ်ႈၽတ်ႉတိယ ပဵၼ်သေႃးတႃႇပၼ်ႇ မိူဝ်ႈလိူၼ်လွင်ႈ 2 ၶမ်ႈ၊ ပေႃးထိုင်လိူၼ်လွင်ႈ 3 ၶမ်ႈမႃးၼႆႉ တေလႆႈပဵၼ်ရႁၢၼ်းတႃႇ။ ၵွပ်ႈပိူဝ်ႈၼၼ်ၼႃႇ ဢၼတ်ႉတလၵ်ႉၶၼသုတ်ႈၼႆႉ မၼ်းပဵၼ်တြႃးၸၼ်ႉသုင်၊ မၼ်းပဵၼ်ဝႃႇတၽြႃးပဵၼ်ၸဝ်ႈ၊ မၼ်းပဵၼ်ပိူင်ၶွင်ၽြႃးပဵၼ်ၸဝ်ႈ ဢွၼ်တၢင်းသုတ်း။ ၵွပ်ႈပိူဝ်ႈမၼ်းၸႅတ်ႈ မၼ်းတႄႉ မၼ်းယမ်ၼႃႇၼႆလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃးပဵၼ် 5 ဝၼ်း။ ၵွပ်ႈပိူဝ်ႈၼၼ်ၼႆ တႃႇတေမႃးႁေႃးတြႃးဢၼတ်ႉတၼႆႉလႆႈၼႆႉ ၵွပ်ႈပိူဝ်ႈႁဝ်းဢမ်ႇလႆႈႁဵတ်း လႆႈၵျၢင်ႉ လႆႈတိုဝ်း လႆႈၵမ် လႆႈထူပ်း လႆႈၺႃးမႃးၼႆၼႆႉ မၼ်းၸၢင်ႈႁေႃးၵမ်းလဵဝ်။ မၼ်းပဵၼ်မဵဝ်းဢၼ်ႁေႃးယၢပ်ႇ ပေႃးဢမ်ႇလႆႈထူပ်းလႆႈၺႃးၼႆႉ ၵွပ်ႈပိူဝ်ႈမၼ်းတႄႉပူၼ်ႉတီႈ မၼ်းၸႅတ်ႈပူၼ်ႉတီႈ မၼ်းမၢၼ်ႇပူၼ်ႉတီႈၼႃႇၼႆလႄႈ ပေႃးဢမ်ႇယၢမ်ႈႁဵတ်းယၢမ်ႈၵျၢင်ႉၼႆ ပလၢင်ႇမၼ်းမႆႈ မၼ်းၸၢင်ႈႁေႃး မၼ်းၸၢင်ႈဢွၵ်ႇလႆႈ။ ၸွင်ႇဝႃႈမၼ်းလႆႈၽၢၼ်ႇ လႆႈၶတ်း လႆႈသီ လႆႈသုၵ်ႈ လႆႈထူဝ်း လႆႈပွတ်ႈမႃးယဝ်ႉဢႃႈ မၼ်းၸင်ႇလႆႈၸၢင်ႈႁေႃးဢွၵ်ႇဢႃႈ။ ယူႇလႂ်ႁဝ်းၵေႃႈ ဢမ်ႇၵႆႉလႆႈယိၼ်းၼၼ်ႉၼႃႇ တူၺ်းလူး ဢၼ်ႁဝ်းႁေႃးတြႃးၼႆႉ ႁူဝ်လႂ်ႁူဝ်လႂ်ၵေႃႈ မၼ်းပဵၼ်ဢၼတ်ႉတတိၵ်းတိၵ်းဢႃႈ မၼ်းမႃးယဝ်ႉတီႈဢၼတ်ႉတတိၵ်းတိၵ်း။ ၵွပ်ႈပိူဝ်ႈတီႈယဝ်ႉ မၼ်းၵေႃႈသမ်ႉၶိုၼ်းမႃးယဝ်ႉဢၼတ်ႉတဝႆႉၼႃႇ။ ထမ်း 84,000 ၵေႃႈ ပဵၼ်ဢၼတ်ႉတဝႆႉလူး။ ဢေႇၵေႃး ထမ်ႇမေႃး ဢၼတ်ႉတတေႃး ထမ်းမီးၼိုင်ႈလဵဝ်ၼႆႉ ပဵၼ်ဢၼတ်ႉတၼႆၶႃႈ။ ႁဝ်းသမ်ႉတေၵႂႃႇႁႃသွင်ဢၼ်သၢမ်ဢၼ်ၵေႃႈ ၸဵပ်းႁူဝ်မႃးလၢႆၵူၺ်း ၶိူဝ်းမႃးလၢႆၵူၺ်း ယၢပ်ႇမႃးလၢႆၵူၺ်း ၵုမ်ႇၵႃႈမဝ်းယွင်ႇတၢင်းၼႆႉတၢင်းၼႃႈၵေႃႈ ယၢပ်ႇႁဝ်းမႃးလၢႆၵူၺ်း။ မၼ်းမီးၼႂ်းတူဝ်ၼႂ်းၸႂ်ႁဝ်းၼႆႉၵေႃႈ ႁဝ်းလူဝ်ႇပုၵ်းႁႂ်ႈမၼ်းတိုၼ်ႇမႃး မၼ်းယင်းတိုၵ်ႉလပ်းသိင်ႇၼၼ်ႉၼႆႉ ႁႂ်ႈမၼ်းလႅင်းၶိုၼ်ႈမႃး ဢၼ်မေႃႈမၼ်းငူပ်ႉဝႆႉၼၼ်ႉ ႁႂ်ႈငၢႆၶိုၼ်ႈ။ ပေႃးႁဝ်းဢမ်ႇလႆႈထွမ်ႇလႆႈယိၼ်း ဢမ်ႇလႆႈႁဵတ်းတူၺ်းၼႆၵေႃႈ ႁဝ်းၵေႃႈဢမ်ႇႁူႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ၵေႃႈၼင်ႇၵေႃႈ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇၸဵပ်း ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶၼႆႉ ပဵၼ်သင်၊ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ပွင်ႇဝႃႈ ၶၼ်ႇထႃႇၼႆႉ ပဵၼ်ၶွင်ၵဝ်။ ႁဵတ်ႇသုၶသမ်ႉ ဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ပွင်ႇဝႃႈ ၶၼ်ႇထႃႇၼႆႉ ဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်းတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလႃႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလႃႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။